ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတရႃႇပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ လႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼၼ်ႇတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ။ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈမၼ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတၸိုင်ၵေႃႈ တူၺ်းတီႈလူမ်းထူၺ်ႈသႂ်ၶဝ်ႈဢွၼ်တၢင်း ထူၺ်ႈသႂ်ၶဝ်ႈယၢဝ်းယၢဝ်း ထူၺ်ႈသႂ်ဢွၵ်ႇယၢဝ်းယၢဝ်း ထူၺ်ႈသႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈသႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ။ ၶဝ်ႈၼႆႉ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆႉ ႁဝ်းဝူၼ်ႉဝႃႈလူႉ။ ပွင်းၼႆႉ ႁဝ်းဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆႉ ႁဝ်းဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇႁူဝ်တေႃႇပၢႆတိၼ်ၼႆႉ ၸင်ႇဝႃႈ ၼင်ႇႁိုဝ်လႄႈ ႁဝ်းတေမီးႁႅင်း လွင်ႈတၢင်းၶတ်းၸႂ်ၵႂႃႇတၢင်းၼႃႈၼၼ်ႉၼႆႉ ပေႃးႁဝ်းဢမ်ႇမီးႁႅင်းသင်ႇဝေႇၵ ယၢင်ႇလႃးလႃးၼႆႉၼႃႇ တႃႇဢၼ်ႁဝ်းတေၵူဝ်လွင်ႈတၢင်းၽေး ၵိူတ်ႇထဝ်ႈပဵၼ်တၢႆၼႆႉ ဢမ်ႇပေႃးၶႂ်ႈမီးၼႃႇ။ ပေႃးႁဵတ်းဢဝ်ပူၼ်ႉပုၼ်ႈၽွၼ်းၵႂႃႇၵူၺ်း ၵူၼ်းႁဝ်းၼႆႉ မၼ်းလူဝ်ႇလႆႈမီးသင်ႇဝေႇၵ ဢၼ်လႅၼ်ၼိုင်ႈ ဢၼ်ယၢမ်ႈၶႂ်ႈႁေႃး ႁၼ်ၽေးၽႆးလွင်ႈတၢင်းၵိူတ်ႇ ႁၼ်ၽေးၽႆးလွင်ႈတၢင်းထဝ်ႈ ႁၼ်ၽေးၽႆးလွင်ႈတၢင်းၸဵပ်း ႁၼ်ၽေးၽႆးလွင်ႈတၢင်းတၢႆ။ ၵူၺ်းၵႃႈ ၵမ်ႈၼမ်ၼႆႉ ၵူၼ်းႁဝ်းၼႆႉ ဢၼ်ၵိူတ်ႇမႃးလႄႈ ႁၼ်ၽေးႁၼ်ၽႆးၼႆႉ မၼ်းဢမ်ႇပေႃးၶႂ်ႈမီးဢႃႈ မၼ်းၵဵင်ႇဢႃႈ ဝႃႈဢမ်ႇၸႂ်ႈပဵၼ်ပိင်ႇၺႃႇသီႇ မီးမၢၵ်ႈ မီးၸိူဝ်ႉမီးၽၼ်းမၼ်းၼႆႉ မၼ်းၼၢၼ်းႁၼ်ဢႃႈ။ ႁဝ်းဝႃႈမိူၼ်ၼင်ႇ ၸဝ်ႈသိမ်ႇပႃႇလိၼႆႉ သင်ႇဝေႇၵၼႆႉ လႆႈတဵမ်ၼႃႇၼႃႇ။ ၵွပ်ႈဝႃႈၼႃႇ ယူႇၼႂ်းတွင်ႉၶဝ်တင်း 7 ပီပၢႆ 7 ဝၼ်းၼႃႇ။ မၼ်းလႆႈသင်ႇဝေႇၵတဵမ်ၼႃႇဢႃႈ။ ႁဝ်းဝူၼ်ႉထတ်းသၢင်တူၺ်းလီဢႃႈ။ လွင်ႈတၢင်းၵိူတ်ႇၼႆႉ ပဵၼ်တုၵ်ႉၶဝႃႈၼၼ်ႉ ၽႆး ၸႃႇတိဝႃႈၼၼ်ႉ။ ဢမ်ႇၸႂ်ႈဝႃႈ ၵိူတ်ႇမႃးဝၼ်းလဵဝ် ၵွႆးဝႃႈၵိူတ်ႇၼႆႉ ဢမ်ႇၸႂ်ႈ။ ယူႇၼႂ်းတွင်ႉၼၼ်ႉ ပိူၼ်ႈႁွင်ႉဝႃႈ ၸႃႇတိဢႃႈ။ မႃးတႄႇပတိသၼ်ႇထိ။ ၵွပ်ႈၼၼ်လႄႈ ၸဝ်ႈသိမ်ႇပႃႇလိၼႆႉ မၼ်းလႆႈသင်ႇဝေႇၵၼႆႉ တဵမ်ၼႃႇ။ မၼ်းယူႇၼႂ်းတွင်ႉမႄႈၼၼ်ႉ ၼႂ်းၶၢဝ်းတၢင်း 7 ပီ 7 ဝၼ်းၼႆႉ ငၢႆႈငၢႆႈလူး။ ၵွပ်ႈၼၼ် ထိုင်တီႈဢွၵ်ႇမႃးယဝ်ႉၼႆႉ ပေႃးဢွၵ်ႇမႃးယဝ်ႉၼႆႉၵေႃႈ သမ်ႉပဵၼ် လိူၵ်ႈလိူၵ်ႈ သမ်ႉပဵၼ်တၵႃႇၽႂ်လႃႇ၊ သမ်ႉပဵၼ်တၵႃႇ ၸဝ်ႈသႃႇရိပုတ်ႉတရႃႇ ပိၵ်ႇၵႂႃႇၽြႃးပဵၼ်ၸဝ်ႈ။ ပေႃးပဵၼ်ၼၼ်ယဝ်ႉၼႆႉၵေႃႈ ၶဝ်ၵေႃႈ ၵၢပ်ႈၶဝ်ႈ ၵၢပ်ႈၶဝ်ႈၼမ်ႉလူမ်းၼႆႉ ၵၢပ်ႈၶဝ်ႈလႅဝ်ၼႆႉ ၵၢပ်ႈၶဝ်ႈ ၸိူဝ်းၼႆႉ ၵၢပ်ႈပၼ် ၼႂ်းၶၢဝ်းတၢင်း 7 ဝၼ်းလုမ်းလုမ်း။ ၵူၺ်းၵႃႈ မၼ်းသမ်ႉမီးၸိူဝ်ႉမီးၽၼ်းဝႆႉၼၼ်ႉၼႃႇ ထိုင်တီႈယွၼ်းၶႂၢင်ႉၼႆႉ မႄႈၼႆႉဝႃႈ မိူဝ်ႈလဵဝ်ၼႆႉ ၶႃႈလုၵ်ႈၶႂ်ႈၶဝ်ႈထမ်းၼႂ်းၵၢၼ်သႃႇသၼႃႇၽြႃးပဵၼ်ၸဝ်ႈ ၵေႃးတမ တီႈယူႇၸွမ်း ၸဝ်ႈသႃႇရိပုတ်ႉတရႃႇ။ ပေႃးပဵၼ်ၼၼ်ယဝ်ႉၼႆႉ ၽြႃးပဵၼ်ၸဝ်ႈတိုၵ်ႉထၢမ် ၸဝ်ႈသႃႇရိပုတ်ႉတရႃႇၼႆႉ တိုၵ်ႉထၢမ်ႁူဝ်ၵူၺ်းဝႃႈ ၵပ်းၵၢႆႇလွင်ႈ ၵေႇသႃႇ လေႃးမႃႇ ၼႃႇၶႃႇ တၼ်ႇတႃႇ တႃႇၸူဝ်ႇ ဝႃႈလူၺ်ႈ ၼႂ်းတူဝ်ႁဝ်းၼႆႉ မီးၶူၼ် မီးၼင် မီးလုၵ်ႇ မီးဢဵၼ် မီးၼိူဝ်ႉ ၼႂ်းႁႃႈပိူင်ၼႆႉ ပေႃးဝႃႈ မွၵ်ႈၶႃႈၼႆႉ ပွင်ႇဝႃႈ မၼ်းမီးၼၼ်ႉၼႃႇ တူဝ်ၵူၼ်းမၼ်းဝႃႈၼၼ်ႉ တူဝ်သိမ်ႇပႃႇလိၼႆႉ မၼ်းမီးၼၼ်ႉၼႃႇ မၼ်းဢဝ်ၼႆႉၶဝ်ႈၸႂ်လႄႈ လႆႈတြႃးထူးဢႃႈၼႆႉ ၶိုၼ်ႈၵမ်းလဵဝ် ဢၼ်သီႇမႃးၵမ်းလဵဝ် ပဵၼ်ရႁၢၼ်းတၢင်ႇၵႂႃႇ။ ဢမ်ႇၸႂ်ႈဝႃႈ လူဝ်ႇလႆႈၵျၢင်ႉတိုဝ်းၵမ်ဢႃႈ။ ပေႃးတေလႆႈဝႃႈတႄႉၵေႃႈ မၼ်းၵျၢင်ႉတိုဝ်းၵမ်မႃး တင်ႈတႄႇယူႇၼႂ်းတွင်ႉၼႆႉၵေႃႈ ဝႃႈၼၼ်ၵေႃႈ ၼႆႉ လွင်ႈတၢင်းတုၵ်ႉၶ မၼ်းထူပ်းမႃးၺႃးၼမ်ၼႃႇလႄႈ ၵေႃႈၼၼ်ႉ ႁၼ်ၽေးၽႆးလွင်ႈတၢင်းၵိူတ်ႇၼႆႉ ပဵၼ်တုၵ်ႉၶတၢၼ်ႇၼႆႉၼေႃႈ။ ဢၼ်ၼႆႉ ႁႅင်းသင်ႇဝေႇၵမၼ်းႁႅင်းၼႃႇ ပေႃးလႆႈမႃးထွမ်ႇတြႃးၵေႃႈ လႆႈတြႃးထူးဢႃႈ ဢႃႇယု 7 ၶူပ်ႇပၢႆ 7 ဝၼ်း လႆႈတြႃး 7 ၶူပ်ႇ 7 ဝၼ်း 7 ၶူပ်ႇပၢႆ 10 ဝၼ်းၼႃႇဝႃႈ တိုၼ်းလဵင်ႉတိုၼ်းသင်ၵေႃႈ လႆႈတြႃးၵႂႃႇ။ ၵမ်ႈၼမ်လႄႈ ဢၼ်ႁၼ်လွင်ႈၸႃႇတိလႄႈ ဢဝ်ယၵ်ႉမၢၼ်ႈမၢႆပဵၼ်တြႃးၼႆႉ မီးၸဝ်ႈသိမ်ႇပႃႇလိၼႃႇ။ ၵေႃႈလႆႈပဵၼ်ရႁၢၼ်းယဝ်ႉၼႆႉ ပဵၼ်ရႁၢၼ်းတႃႇယဝ်ႉၼႆႉၵေႃႈ ၽြႃးပဵၼ်ၸဝ်ႈ ၵူၼ်းတင်းဝၢၼ်ႈတင်းမိူင်း ပိူၼ်ႈထၢမ်ဝႃႈ ပဵၼ်ၸိူင်ႉႁိုဝ်ၼႆ ပိူၼ်ႈဢၢမ်းၵၼ်တင်းမိူင်းဝႃႈ ဢလူဝ်း မီးလုၵ်ႈၼႆႉ မၼ်းမိူၼ်ပိူၼ်ႈ ဢုမ်ႁွပ်ႇၼႆႉ ပေႃးပဵၼ် 7 ပီ 7 ဝၼ်းၼႆႉ ဢမ်ႇၶၢၼ်ၸႂ်ဢႃႈ ၼႆဝႃႈ တုၵ်ႉၶ ၼႆဝႃႈ။ မီးတီႈလႂ်ၼႆ ၼႆဝႃႈ။ မိူဝ်ႈႁူဝ်လူႇမၼ်းတႄႉၵေႃႈ ႁႂ်ႈလိူဝ်ၸႂ်ယူႇ ၼႆဝႃႈ။ ဢုမ်ၵႂႃႇဢုမ်မႃးၼႆႉ မၼ်းဢမ်ႇငၢႆႈလူးၼေႃႈ၊ 7 ပီပၢႆၼႆႉ 7 ဝၼ်းၼႆႉ ၶၢၼ်ၸႂ်ၵေႃႈၶႂ်ႈ ၵူၺ်းၵႃႈ ထိုင်တီႈၵိူတ်ႇဢွၵ်ႇမႃးၼႆႉ မၼ်းႁၢင်ႈလီႁၢင်ႈငၢမ်းၼႃႇဝႃႈ သပၢႆႇၼႃႇဝႃႈ ၸဝ်ႈသိမ်ႇပလိၼႆႉ။ ပေႃးဝႃႈမိူၼ်ၼင်ႇၼႆ ပေႃးမီးလုၵ်ႈထွမ်ႇၵႂၢမ်း ဝႃႈၵႂၢမ်းငၢႆႈမိူၼ်ၼင်ႇၼႆၼႆႉ မီးထႅင်ႈ 10 ၵေႃႉၵေႃႈ ၽွမ်ႉတႃႇတေမီးယူႇဝႃႈ။ ယႃႇပေဝႃႈၵေႃႉလဵဝ်ဝႃႈ။ မီးထႅင်ႈ 10 ၵေႃႉၵေႃႈ ၸူမ်းယူႇဝႃႈ ၶႂ်ႈမီးယူႇဝႃႈ။ ဢၼ်ၼႆႉႁဝ်းဝႃႈ လွင်ႈၸႃႇတိၼႆႉ ႁဝ်းမႃးဝူၼ်ႉထတ်းသၢင်တူၺ်း ႁဝ်းဝႃႈတင်းမူတ်းတင်းသဵင်ႈၼႆႉ ဢၼ်တီႈႁဝ်းလႆႈထူပ်းမႃး ယွမ်းၸမ်ႁဝ်းလႆႈသင် ၵမ်ႈၼမ်ၼႆႉ မၼ်းမီးဢသင်ႇဢေႇၵ တြႃးမၼ်းၼႃႇ။ ဢဝ်လူး ၵိူတ်ႇၼႂ်းတုၵ်ႉၶတၢၼ်ႇၼႆႉၼေႃႈ။ ႁဝ်းဝႃႈ ၵူၼ်းဢၼ်ႁၼ်ၼႆႉ မၼ်းတေဢမ်ႇမီးမၵ်ႉၵၢၼ်တြႃးၼင်ႇၵဝ်ႇ။ ၵူၺ်းၵႃႈ ၵူၼ်းဢၼ်ဢုမ်ႈမၼ်းၼေႃႈ ဢၼ်ပဵၼ်မႄႈၼၼ်ႉၼေႃႈ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႆႉ မၼ်းၶၢၼ်ၸႂ်ပေႃးၵႃႈႁိုဝ်။ မၼ်းသမ်ႉပဵၼ် တွင်ႉမႆႈ လဵဝ်ၶယၢမ်းယၢမ်းမၼ်းၼႆႉ ၵွပ်ႈပိူဝ်ႈၼၼ်လႄႈ မၼ်းပဵၼ်ထၢတ်ႈတၢင်းၼႂ်းယွၼ်းၵိၼ်ၼႃႇ။ လႄႈ မၢင်ပွၵ်ႈၼၼ်ႉ မၼ်းၸိူၵ်ႈၵိၼ် မၼ်းသမ်ႉယူႇယူႇ သမ်ႉၸိူၵ်ႈၵိၼ်မႃးၼႆၵေႃႈမီး။ လႄႈ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉ မၼ်းၸိူၵ်ႈၵိၼ်ယၢဝ်းလႃႇၼႆႉ ၸိူၵ်ႈၵိၼ်ၶဝ်ႈ သၢၵ်ႈသွမ်း ၸဝ်ႈရႁၢၼ်းတႃႇၶဝ်ဢႃႈ ၸဝ်ႈသင်ႇၶႃႇၶဝ်ဢႃႈ ၸိူင်ႉၼႆ။ ပေႃးႁူႉၸိူင်ႉၼၼ်တႄႉ လုၵ်ႈၼႂ်းတွင်ႉၼႆႉ ႁူႉဝႃႈ ပေႃးမၼ်းၵိူတ်ႇမႃးတႄႉ သင်ဝႃႈမၼ်းၶႂ်ႈပဵၼ်ၸဝ်ႈသင်ႇၼႆၵေႃႈလီ ဢဝ်ပဵၼ်ၼႃႇ။ ၶဝ်ၸင်ႇႁူႉဝႃႈ ပေႃးဝႃႈမၼ်းဢွၵ်ႇမႃးၼႆ မၼ်းတိုၵ်ႉတေပဵၼ်ၸဝ်ႈသင်ႇ ၸဝ်ႈရႁၢၼ်း တေထမ်းၵၢၼ်သႃႇသၼႃႇၵႂႃႇ။ လႄႈၵေႃႈဝႃႈ မၼ်းႁွင်ႉၵိၼ်ၼၼ်ႉၼႃႇ။ ပေႃးဝႃႈၶႂ်ႈၵိၼ်ဢၼ်လႂ်ၼႆၵေႃႈ ပေႃးဢမ်ႇလႆႈၵိၼ် မၼ်းယဝ်ႉလူး ၵူၼ်းဢၼ်ၸပ်းတွင်ႉၼၼ်ႉ ၶႂ်ႈၵိၼ်သူမ်ႈၼႆၵေႃႈ ယူႇတီႈလႂ်ၵေႃႈ ၵႃႈလႆႈႁႃမႃးၵိၼ်။ ပေႃးလႆႈၵိၼ်ယဝ်ႉၵေႃႈ မၼ်းၸင်ႇတေပဵၼ်ၼႃႇ။ ပေႃးဢမ်ႇလႆႈၵိၼ်ယဝ်ႉၵေႃႈ မၼ်းယၢပ်ႇမၼ်းၼႃႇ။ ဢၼ်ၵူၼ်းယၢမ်ႈမီးလုၵ်ႈၼၼ်ႉၵေႃႈ ႁဝ်းဝႃႈ ၵူၼ်းဢၼ်ပဵၼ်ပေႃႈၸဝ်ႈႁိူၼ်း ယၢမ်ႈလဵင်ႉလုၵ်ႈမႃးၵေႃႈ တေႁူႉၼင်ႇၵဝ်ႇ။ မႄႈၸဝ်ႈႁိူၼ်း ၶႅၼ်းႁူႉလီဢႃႈ။ ၵူၺ်းဢၼ်ၵူၼ်းႁႃမႃးၼႆႉ ပဵၼ်ပေႃႈၸဝ်ႈႁိူၼ်းၼႆႉ ၸႂ်ႈၵေႃႈ ၶိုဝ်းတၢင်ႇၵေႃႉႁႃမႃးၼႆႉ ၸိူင်ႉၼႆ ၸိူၵ်ႈၵိၼ်သူမ်ႈဝႃႈ ၸိူၵ်ႈၵိၼ်ၽၢတ်ႇဝႃႈ ၸိူၵ်ႈၵိၼ်ဢၼ်ၼႆႉဢၼ်ၼၼ်ႉဝႃႈ ၸိူင်ႉၼႆ မီးလူး။ ယူႇတီႈလႂ် ယူႇၸွၵ်းလႂ် ၸဵင်ႇလႂ်ၵေႃႈ လႆႈၵႂႃႇႁႃမႃးပၼ်ၼႃႇ။ ပေႃးလႆႈၵိၼ်ယဝ်ႉၵေႃႈ ပဵၼ်ၸႂ်။ ၵူၺ်းၵႃႈ ၵမ်ႈၼမ်ၼမ်မၼ်းၼႆႉ တႃႇတေၵိူတ်ႇသင်ႇဝေႇၵတြႃးၼႆႉ ဢေႃႈ လွင်ႈတၢင်းၵိူတ်ႇၼႆႉ တုၵ်ႉၶၶၢၼ်ၸႂ် ပေႃးတၼ်းၼႆႉ။ ဢၼ်ႁဝ်းဝႅၵ်ႇၵႂႃႇဝႅၵ်ႇမႃး လိူၼ်ၼိုင်ႈသွင်လိူၼ် ၵွႆးယူႇၵွႆးယႂ်ႇ ယႂ်ႇၶိုၼ်ႈတိၵ်းတိၵ်းၼႆႉ တေၵိၼ်သင်မိူၼ်ပိူၼ်ႈၵေႃႈ ဢမ်ႇလႆႈၵိၼ်လီလီ။ ပေႃးၵိၼ်ၼႆႉ ဢမ်ႇမႅၼ်ႈ။ ၸိူင်ႉၼၼ်ၼႆႉ မၼ်းတုၵ်ႉၶ ပေႃးၵႃႈႁိုဝ်လႃႇ။ ဢၼ်လႆႈသင်ႇဝေႇၵတြႃးလီလီတႄႉၵေႃႈ ၵူၼ်းဢၼ်ဝႅၵ်ႇမၼ်းၼၼ်ႉၼႃႇ ၵူၼ်းတၢင်းၼႂ်းၼႆႉ ႁူႉဝႃႈ မၼ်းႁူႉယူႇၼင်ႇၵဝ်ႇ။ ၼႂ်းၶၢဝ်းတၢင်း 9 လိူၼ် 10 လိူၼ်တႄႉ မိူဝ်ႈမၼ်းယူႇၼႂ်းတွင်ႉၼႆႉၵေႃႈ မၼ်းႁူႉဝႃႈ ဢဝ်လူး ၶၢၼ်ၸႂ်ပေႃးတၼ်းၼႆႉ ယူႇၼႂ်းတွင်ႉၼႃႇ။ ပေႃးၵဝ်ၵိူတ်ႇဢွၵ်ႇမႃးယဝ်ႉၼႆႉ ပေႃးလႆႈဢွၵ်ႇၵႂႃႇယဝ်ႉၼႆႉ မၼ်းတေဝႃႈ ၵဝ်တေၵႂႃႇမွၵ်ႇၼႄပိူၼ်ႈၵွၼ်ႇဝႃႈ မၼ်းၶၢၼ်ၸႂ်ၼႃႇ ၵၢၼ်ၵိူတ်ႇၼႆႉ။ ထိုင်တီႈဢွၵ်ႇမႃး လိုမ်းမူတ်းယဝ်ႉၼႃႇ၊ မၼ်းယူႇၼႂ်းတွင်ႉ ပဵၼ်ႁိုဝ် လိုမ်းမူတ်းဝႃႈ။ ၵွပ်ႈပိူဝ်ႈသင်လႄႈ ၸဝ်ႈသိမ်ႇပႃႇလိ ဢမ်ႇလိုမ်းၼႃႇ၊ မၼ်းပူၼ်ႉၶၢၼ်းမၼ်းၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းပေႃးဢွၵ်ႇမႃးၵေႃႈ ပေႃးပဵၼ်လုၵ်ႈဢွၼ်ႇၼႆ 7 ၶူပ်ႇၼႃႇ၊ ဝူၼ်ႉတူၺ်းလီဢႃႈ၊ မၼ်းတေယႂ်ႇပေႃးၵိူဝ်ႈ တေၶၢၼ်ၸႂ်ပေႃးၵိူဝ်ႈလႃႈ။ လုၵ်ႈဢွၼ်ႇ 7 ၶူပ်ႇပၢႆ 7 ဝၼ်းၼႆႉ သမ်ႉယူႇၼႂ်းတွင်ႉၼႆႉ ဢၼ်ၵူၼ်းယူႇမၼ်းၵေႃႈ မၼ်းတေၶၢၼ်ၸႂ်ပေႃးၵိူဝ်ႈၵေႃႈ ဢမ်ႇႁူႉ။ ၵူၼ်းဝႅၵ်ႇမၼ်းၼႆႉၵေႃႈ ႁႃလီဝႃႈမၼ်းဢမ်ႇမီး။ သင်ဝႃႈ ၵၢၼ်ဢၼ်တေဢဝ် လွင်ႈတၢင်းၸႃႇတိၼႆႉ ပဵၼ်သင်ႇဝေႇၵတြႃးၼႆႉ ၵမ်ႈၼမ်တႄႉ ႁဝ်းႁွမ်တူၺ်းလႄႈ မၼ်းဢမ်ႇပေႃးမီး။ ၸိူင်ႉၼႆ ၵူၼ်းႁဝ်း မိူဝ်ႈတိုၵ်ႉပႆႇမီးလုၵ်ႈၼႆႉ မုင်ႈမွင်းၶႂ်ႈမီးလုၵ်ႈၼႃႇ။ ၵမ်းၼႆႉ ထိုင်တီႈမီးလုၵ်ႈမႃးယဝ်ႉၼႆႉ ႁူမ်ႁူမ်ၸူမ်းၸူမ်းၼေႃႈ၊ ႁူမ်ႁူမ်ၸူမ်းၸူမ်းၸိူဝ်းလႃႇ၊ ပဵၼ်ၵူၼ်းၸၢႆးႁႃႉ ပဵၼ်ၵူၼ်းယိင်းႁႃႉၼႆႉ ၵႃႈပၢၼ်ၽွင်းယၢမ်းလဵဝ်ၵၼ်ႁႃႉ။ မၢင်ၵေႃႉ ၶႂ်ႈလႆႈၵူၼ်းၸၢႆး၊ မၢင်ၵေႃႉ ၶႂ်ႈလႆႈမႄႈယိင်းၼၼ်ႉၼႃႇ။ ပေႃးပဵၼ်ပေႃႈၼႆႉ ၶႂ်ႈလႆႈၵူၼ်းၸၢႆး၊ ပေႃးပဵၼ်မႄႈ ၶႂ်ႈလႆႈၵူၼ်းယိင်းၼႆႉၼႃႇ ၵမ်ႈၼမ်။ ၵေႃႈလႆႈႁၼ်ၸွမ်းၼႆဝႃႈ ၵူတ်ႇတူၺ်းၼၼ်ႉၼႃႇ၊ ပေႃးထၢၼ်ႈမၢၼ်ႇတူၺ်းၼႆႉ ဢႅၵ်ႉသရေးတူၺ်းၼႆႉ ဢဝ်ၵွင်ႈသွင်ႇတူၺ်းၼႆႉ ပဵၼ်တူဝ်ၽူႈႁႃႉ တူဝ်မႄႈႁႃႉၼႆႉ ပိူၼ်ႈၵေႃႈႁၼ်ယူႇလူး။ မၼ်းႁူမ်ၸူမ်းၼႃႇ တႃႇတေလႆႈလုၵ်ႈ ပဵၼ်ၼၼ်ၼႃႇ။ ထိုင်တီႈဢွၵ်ႇမႃး ၵေႃႉၼိုင်ႈ ၵေႃႉသွင် ၵေႃႉမီး ၵေႃႉမီးၵူႈ လုၵ်ႈသၢမ်ၵေႃႉ သီႇၵေႃႉ ၵေႃႈဝႃႈၵႂႃႇ။ ၵူၺ်းၵႃႈ ၵႃႈပၢၼ်ၽွင်းယၢမ်းလဵဝ်တႄႉ ဢမ်ႇပေႃးၶႂ်ႈမီးၼမ်ဢႃႈ။ ၼိုင်ႈၵေႃႉသွင်ၵေႃႉၵေႃႈ ၶဝ်ၶႂ်ႈပေႃးယဝ်ႉဢႃႈ ၶဝ်ၶႂ်ႈမီးဢႃႈ။ ၵေႃႈလႆႈထိုင်မီးလုၵ်ႈမႃးၼႆႉ ၶႂ်ႈမီးလၢၼ်ၼႃႇ ၵေႃႈၼႆႉ မုင်ႈမွင်းၶႂ်ႈမီးလၢၼ်ၼႃႇ ဢလူဝ်း ၶႂ်ႈလီတႅၼ်းဝၢၼ်ႈတႅၼ်းၶူင်ႇ ၶႂ်ႈလီတႅၼ်းၸိူဝ်ႉတႅၼ်းၶိူဝ်းလႃႈ ပေႃးဢမ်ႇမီးလုၵ်ႈဢွၼ်ႇၼႆႉ ဢမ်ႇလႆႈ။ မုင်ႈမွင်းၶႂ်ႈမီးလၢၼ် လိူၵ်ႈၸိုဝ်ႈဢၼ်ႁၢင်ႈလီ လိူၵ်ႈၸိုဝ်ႈဢၼ်လီထွမ်ႇႁၢင်ႈလီၼၼ်ႉ ႁႃပၼ် မုင်ႈမွင်းထိုင်တဵမ်လိူၼ် လူဝ်ႇလႆႈဢၢပ်ႇလိူၼ် လူဝ်ႇလႆႈႁဵတ်းပွႆးႁဵတ်းလၢမ်းပၼ် လူဝ်ႇလႆႈတၢင်ႇၸိုဝ်ႈတၢင်ႇသဵင်ၼႃႇ။ ၵူၺ်းၵႃႈ ၵမ်ႈၼမ်ၼၼ်ႉ တႃႇတေဢဝ်မီးမၢၵ်ႇတႃၼႆႉ တူၺ်းႁၼ်ဝႃႈ ဢေႃႈ ၵၢၼ်ၵိူတ်ႇၼႆႉ ပဵၼ်တုၵ်ႉၶၼေႃႈ ၼႆ မၼ်းၶႂ်ႈၵႄႇဝႆႉ ဢၢပ်ႈတေဢမ်ႇမီးၵမ်းလဵဝ်ဢႃႈ။ ပေႃးမႃးဝူၼ်ႉထတ်းသၢင်တူၺ်း ၵႃႈပၢၼ်ႁဝ်းၼႆႉ မိူဝ်ႈဝႅၵ်ႇတႄႉ ၶႂ်ႈၶၢၼ်ၸႂ်ယူႇ၊ မိူဝ်ႈမၼ်းၼႃႇဢူၵ်းၼႃႇၸႂ်ၼႆႉ ဢမ်ႇမီးၽႂ်ၸွႆႈတႄႉ ဢမ်ႇမီးၽႂ်ၸွႆႈတူၺ်းၼႆႉ ဢမ်ႇမီး မၼ်းၶၢၼ်ၸႂ် မၼ်းတုၵ်ႉၶယူႇ။ ၵူၺ်းၵႃႈ မၼ်းတုၵ်ႉၶၼႆႉ မၼ်းတုၵ်ႉၶ ၸိူင်ႉႁိုဝ်လႃႇ မၼ်းတုၵ်ႉၶ တႃႇတေႁူႉၸၵ်းတြႃးမၼ်းၸႂ်ႈ။ တုၵ်ႉၶမၼ်းတၢင်ႇတၢင်းၽိတ်းဢႃႈ။ ၸင်ႇလႆႈဝႃႈ မၼ်းၵေႃႈၸၢင်ႈမေႃမီးၼႃႇ။ ထိုင်တီႈၶႂ်ႈလႆႈလုၵ်ႈလႆႈမႃးယဝ်ႉဢႃႈ ထိုင်တီႈလႆႈမႃး ၵေႃႉတူၺ်းၵေႃႈဢမ်ႇမီး ဢုမ်ႈၵေႃႈပဵၼ်မႄႈ တူၺ်းၵေႃႈပဵၼ်မႄႈၼႆႉ ၶႂ်ႈပွင်ႇမႃးၼႃႇ။ တႄႉမၼ်းၵေႃႈႁၼ် ၵေႃႈၸၢင်ႈမီးၼႃႇ။ ဢၼ်ၵေႃႉဢုမ်ႈၼႆႉပဵၼ်မႄႈလူး ၵေႃႉဢုမ်ႈမႃးၼႂ်းၶၢဝ်းတၢင်းၶွင် 9 လိူၼ် 10 လိူၼ်ၼႆႉ ၵူၺ်းၵႃႈ ၵူၼ်းဢၼ်တေလုၵ်ႉတူၺ်း ၸဵတ်ႉထီႇၸဵတ်ႉယဵၼ်ၼႆႉ လူဝ်ႇပဵၼ်ပေႃႈမၼ်းၼေႃႈ ၼႆႉ ၸိူင်ႉၼႆၵေႃႈမီး။ ၼႆႉ ပေႃႈၼႆႉ လႆႈလုမ်းလႃး လုၵ်ႈၸဝ်ႈၸဝ်ႈ လႆႈၸဵတ်ႉပၼ် လႆႈတူၺ်းပၼ် လႆႈ မႄႈၵေႃႈလူဝ်ႇပၼ်ၵိၼ်ၼူမ်းမႄႈ ပေႃးၶီႈပေႃးယဵဝ်ႈၵေႃႈ ပေႃႈလူဝ်ႇလႆႈၸဵတ်ႉပၼ် ထူဝ်းပၼ်ၼႆႉ ဢၼ်ၼႆႉတႄႉ မၼ်းႁႃယၢပ်ႇမိူၼ်ၵဝ်ႇ။ ၵမ်ႈၼမ်ၼႆႉ ၵူၼ်းၸၢႆးမၼ်းၶီႈၶၢၼ်ႉၼေႃႈ တႄႉပေႃးမၼ်းႁႃငိုၼ်းႁႃၶမ်းၶႅၼ်းႁၢႆႉ မၼ်းတူၺ်းဢႃႈ တႃႇတေလုမ်းလႃးလုၵ်ႈဢွၼ်ႇၼႆႉ မၼ်းၵႄႇၼႃႇ။ မၼ်းႁၼ်တုၵ်ႉၶ မၼ်းၼၼ်ႉၼႆႉ ႁၼ်တုၵ်ႉၶ ဢမ်ႇလႆႈၼွၼ်းလပ်းလီ ဢမ်ႇလႆႈယူႇလီ။ မိူဝ်ႈမီးသမ်ႉၶႂ်ႈမီးယူႇ ထိုင်တီႈမီးမႃးၵေႃႈ လႆႈၵေႃႈဢမ်ႇတူၺ်း ၼႆႉၼႃႇ။ ၼႆႉၵေႃႈ ၸၢင်ႈၽိတ်းၸၢင်ႈထဵင် ယွၼ်ႉမၼ်းၼႃႇ မီးလုၵ်ႈဢွၼ်ႇၼႆႉၵေႃႈ ၼႆႉ မၼ်းတုၵ်ႉၶ ယွၼ်ႉဝႃႈ မၼ်းဢမ်ႇလႆႈၼွၼ်းလီလီ ဢမ်ႇလႆႈၵိၼ်လီလီ ဢမ်ႇလႆႈၵႂႃႇတီႈလႂ်ၵေႃႈ ဢမ်ႇလႆႈၵႂႃႇလီလီ။ ပိူၼ်ႈမီးသင်ၵေႃႈ ပေႃးမီးလုၵ်ႈၼႃႇ ဢဝ်လူဝ်ႇၵုမ်ႇၵႂႃႇတူၺ်းလုၵ်ႈလီလီၼႃႇ။ ၼႆႉ ပိူၼ်ႈမီးပွႆးမီးလၢမ်း တၢင်းၼႆႉတၢင်းၼၼ်ႉၼႆႉ ဢမ်ႇလႆႈၵႂႃႇ။ ပဵၼ်ၸိူင်ႉၼႆ မိူဝ်ႈမီး မိူဝ်ႈပႆႇမီး ၶႂ်ႈမီး ပေႃးမီးမႃးၵေႃႈသမ်ႉ မၼ်းလွတ်ႈတၢင်းပွင်ႇၼၼ်ႉၵေႃႈ ပိူဝ်ႈတႃႇမၼ်းတေၵိူတ်ႇသင်ႇဝေႇၵတြႃးၼႆႉ လႆႈဝႃႈမၼ်းမီးၵမ်းလဵဝ်ဢႃႈ။ ပေႃးမႃးထတ်းသၢင်တူၺ်းၼႆႉ မၼ်းၵႄႇဝႃႈၵႄႇ တႃႇတေဢဝ်လွင်ႈတၢင်းၵိူတ်ႇၼႆႉ ပဵၼ်ႁႅင်းသင်ႇဝေႇၵတြႃးၼႆႉ ၵေႃႈၼႂ်းလွင်ႈတၢင်းထဝ်ႈလူးၼႆႉ မၼ်းထဝ်ႈၸိူင်ႉႁိုဝ်လႃႇၼႆႉ ႁူႉဝႃႈ ပေႃးဢႃႇယုဝႃႇသႃႇၵႄႇထဝ်ႈမႃးၵေႃႈ ဢီႈသင်ၵေႃႈ မၼ်းမိူၼ်ၵဝ်ႇၼႃႇ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ ၶူၼ်ႁူဝ်လင်ၵေႃႈႁွၵ်ႇမႃး ပေႃးလႆႈၶီႈလဵပ်ႈတိၼ်ၶွင်ၽြႃးပဵၼ်ၸဝ်ႈႁဝ်းၼေႃႈ ဢလွင်းၶဝ်တႄႉၵေႃႈလီယူႇ။ မိူၼ်ပၢၼ်ၽြႃးပဵၼ်ၸဝ်ႈႁဝ်း သင်ႇဝႆႉတီႈၵူၼ်းၼၼ်ႉ သုၵ်ႈႁူဝ်ပၼ်မၼ်းဝႃႈ ၵူၺ်းၶူၼ်ႁူဝ်ပၼ်မၼ်း။ ပေႃးမိူဝ်ႈလႂ်ၼႆႉ ပေႃးမိူဝ်းႁၼ်ၶူၼ်ႁူဝ်ႁွၵ်ႇပၼ်ၼႆႉ မိူဝ်းၼႅၼ်ႈဢဝ်ၼႄၵမ်းလဵဝ်ၼႆဝႃႈ။ ႁူဝ်မၼ်းလူင်တူဝ်လုမ်းၶိင်းၼၼ်ႉၼႃႇ။ ပေႃးဢမ်ႇၸႂ်ႈ မၼ်းတေယူႇၸိူဝ်ႉလိူဝ်ႈၸရႃႇၵႂႃႇၼၼ်ႉၼႃႇ။ မၼ်းသင်ႇၵူၼ်းဢၼ်တတ်းၶူၼ်ႁူဝ်ပၼ်မၼ်းဝႃႈ ၼႃႇ 2 လိူၼ် 3 လိူၼ်ၼႆႉ ၵႆႉၵႂႃႇတတ်းၶူၼ်ႁူဝ်ၼၼ်ႉ။ ပေႃးမိူဝ်ႈလႂ် မိူဝ်းႁၼ်သဵၼ်ႈၶူၼ်ႁူဝ်ၵဝ်ႁွၵ်ႇမႃးမိူဝ်ႈလႂ်ၼႆႉ မိူဝ်ႈၼၼ်ႉ ၽြႃးပဵၼ်ၸဝ်ႈႁဝ်းပဵၼ်ၶုၼ်ႁေႃၶမ်း ၼႃႇ မီးယူႇၼၢင်းၸုမ်းၼႆႉ မီးယူႇ 16,000 ဝႃႈ ၼႃႇ လုၵ်ႈလၢင်းၵေႃႈၼမ် မေးၵေႃႈၼမ် မီး 16,000 ၼႃႇ။ ၼႂ်းဢႃႇယုၵမ်ႇမၵုင်ႇၼႆႉ ပျေႃႇပဵၼ်ထူၼ်ႈၼႃႇ။ ၵေႃႈဝၼ်းၼၼ်ႉ မၼ်းသင်ႇဝႆႉၼႆၼႃႇ။ ၵေႃႈလႆႈထိုင်ဝၼ်းၼိုင်ႈမႃးၼႆႉ ၶူၼ်ႁူဝ်ႁွၵ်ႇမႃး ႁွၵ်ႇသဵၼ်ႈၼိုင်ႈဝႆႉၼင်ႇၵဝ်ႇ ပႆႇဝႃႈႁွၵ်ႇတင်းႁူဝ်။ ၵေႃႈလႆႈၵေႃႈ ပဵၼ်ႁိုဝ်လႃႇ ပေႃးမိူဝ်ႈလႂ် ပေႃးဝႃႈ ၵူၼ်းတတ်းၶူၼ်ႁူဝ်ပၼ်မၼ်းၼႆႉၵေႃႈ မၼ်းထၢမ်တိၵ်းတိၵ်းဝႃႈ ၸွင်ႇမီးဝႃႈ ၶူၼ်ႁူဝ်ႁွၵ်ႇၼႆဝႃႈ။ မီး ၼႆ လုၵ်ႉမႃးၼႄၵဝ်တူၺ်းလူး ၼႆဝႃႈ။ ပေႃးပဵၼ်ၼၼ်ယဝ်ႉၵေႃႈ လုၵ်ႉဢဝ်ၶူၼ်ႁူဝ်ၶၢဝ်ၶၢဝ်မႃးၼႄ ၵိူတ်ႇသင်ႇဝေႇၵတြႃးဝႃႈ ဢလူဝ်း ၵဝ်တေတၢႆယဝ်ႉၼႆ။ ပေႃးၵဝ်ဢမ်ႇၵႂႃႇဢွၵ်ႇပဵၼ်ၸဝ်ႈရႁၢၼ်း ၸဝ်ႈယသေႉရႁၢၼ်းတႄႉ ဢမ်ႇပူၼ်ႉလႆႈၼႆ ၵဝ်တေတၢႆၼႆ တေဢမ်ႇလႆႈသင်ဢႃႈ ၼႂ်းၽဝၸၢတ်ႈပၢၼ်ၼႃႈၼႆႉ ၼႂ်းဢႃႇယုၵမ်ႇမၵုင်ႇၼႆႉၵေႃႈ မၼ်းဢမ်ႇၸႂ်ႈဝႃႈ ပဵၼ်လွင်ႈလီသင်။ လိူဝ်သေလွတ်ႈလႅဝ်းၵွၼ်းၶေႃ လႄႈၵေႃႈ ၶိုၼ်းၵိူတ်ႇမိူင်းၽီမိူင်းသၢင်ၼႆႉ လိူဝ်သေ လူဝ်ႇၵႂႃႇဢွၵ်ႇပဵၼ်ၸဝ်ႈရႁၢၼ်းၵႄႈ ပဵၼ်ၸဝ်ႈယသေႉၵႄႈ ၼႆဝႃႈ။ ပေႃးပဵၼ်ၼၼ်ၼႆၵေႃႈ ႁွင်ႉဢဝ်ၽွင်းမိူင်းမၼ်းမႃး မႃးမွၵ်ႇ ဢဝ်ၶႂ်ႈဢွၵ်ႇ ႁႃၶိူင်ႈဢီႈသင်မႃး မႃးသင်ႇ မႃးသင်ႇ။ ၶဝ်ၵေႃႈႁၢမ်ႈမၼ်းဝႃႈ ၸဝ်ႈႁဝ်းယင်းတိုၵ်ႉၼုမ်ႇၼုမ်ႇ ယင်းပႆႇၵႄႇပႆႇထဝ်ႈတႄႉတႄႉ လုၵ်ႈလၢင်းၸဝ်ႈႁဝ်းၵေႃႈ တိုၵ်ႉႁၢင်ႈလီ တိုၵ်ႉလီႁၵ်ႉလီလူ ယင်းပႆႇပေႉတူဝ်တိူဝ်ႉ။ ၸုမ်းၼၢင်းဢၼ်ၸဝ်ႈႁဝ်းၼၼ်ႉၵေႃႈ ၼမ်ဝႃႈၼမ်ၼႆဝႃႈ ၽႂ်လီတူၺ်း ၽႂ်လီလုမ်းလၢင်းလႃႇၼႆဝႃႈ ၸၵ်းၵႂႃႇယၢပ်ႇႁင်းၼႆဝႃႈ။ ၶဝ်တေၵႂႃႇဢဝ်ၶုၼ်တၢင်ႇမိူင်းၼႆဝႃႈ။ ၼၢင်းၸုမ်းဢွၼ်ႇၶဝ်ၸိူဝ်းၼၼ်ႉၼႆဝႃႈ။ ၶဝ်ၵူဝ်ၼႃႇ တႃႇတေၵိူတ်ႇမႃးထဝ်ႈတၢင်းၼႆႉ ၵဝ်ဢမ်ႇၶႂ်ႈထဝ်ႈ ဢမ်ႇၶႂ်ႈၼၼ်ၼႃႇ ၼၼ်ႉၼႃႇ။ ၼႆႉၵေႃႈ ၵိူတ်ႇထိုင်မိူင်းၽီမိူင်းသၢင်ပုၼ်ႉၼႃႇ။ ၵေႃႈၼႆဝႃႈ ႁၢမ်ႈၸိူဝ်းၵေႃႈ ဢမ်ႇလႆႈယဝ်ႉၼႃႇ။ ၶဝ်ၸင်ႇလႆႈၵႂႃႇတဝ်ႇ တၢင်ႇလဝ်ႈၼႄမႄႈမၼ်းၸဝ်ႈၵေႃႈ တၢင်ႇလဝ်ႈၼႄမႄႈမၼ်းၸဝ်ႈ။ မႄႈမၼ်းၸဝ်ႈၵေႃႈ ႁၢမ်ႈၸိူဝ်းၵေႃႈ ဢမ်ႇထွမ်ႇဢႃႈ။ ၵဝ်ၵိူတ်ႇလုၵ်ႈမႃးၼႆႉ ဢမ်ႇၸႂ်ႈဝႃႈ ပုၼ်ႈတႃႇၵိူတ်ႇမႃးႁႂ်ႈလုၵ်ႈၵႂႃႇပဵၼ်ၸဝ်ႈယႃႇသေႇယႃႇႁၢၼ်း ဢမ်ႇၸႂ်ႈ။ ပုၼ်ႈတႃႇတေတူၺ်း ႁႂ်ႈၸိူဝ်ႉၶိူဝ်းႁဝ်း ၶိုၼ်ႈယႂ်ႇမႂ်ႇသုင် ဝႃႈၸိူဝ်းၵေႃႈ တေဝႃႈ မၼ်းၸႂ်ထၢမ်မႄႈႁဝ်းၼႆႉ သမ်ႉၶိုၼ်းႁေႃးတြႃးပၼ်မႄႈ။ ၵူၼ်းႁဝ်းတႄႉ ၵူၺ်းဝႃႈ ၶဝ်ႈၵႂႃႇၸူးတၢင်းတၢႆၼႆႉ ႁဝ်းတေဢမ်ႇပူၼ်ႉလႆႈလွင်ႈတၢင်းတုၵ်ႉၶ ပေႃးဝႃႈ ၵုမ်ႇၵႂႃႇမဝ်းယူႇၼႂ်းဢႃႇယုၵမ်ႇမၵုင်ႇၸိူဝ်းၼႆႉၼႆႉ မႄႈၵေႃႈႁၢမ်ႈထွမ်ႇ ပေႃႈၵေႃႈႁၢမ်ႈထွမ်ႇ ပေႃႈဝႃႈၸိူဝ်းၵေႃႈ ၵေႃႈလႆႈထိုင်မႄႈၼႆႉ ပေႃးႁွင်ႉပေႃးႁႆႈၼႆႉ ၵေႃႈဢမ်ႇထွမ်ႇဢႃႈ။ ဢၼ်ၼႆႉဝႃႈ ၽြႃးပဵၼ်ၸဝ်ႈၼႆႉ တွၼ်ႈၼၼ်ႉ ႁၼ်တိုၵ်ႉပဵၼ်ၼေႃႇဢလွင်းယူႇၼႃႇ ႁၼ်သဵၼ်ႈၶူၼ်ႁူဝ်ၶၢဝ်သဵၼ်ႈၼိုင်ႈၵူၺ်းၼႃႇ ပေႃးၵိူတ်ႇသင်ႇဝေႇၵၼႃႇ။ ပေႃးတေမႃးတႅင်ႈႁဝ်းၵႂႃႇပၢၼ်ၽွင်းယၢမ်းလဵဝ်ၼၼ်ႉ ပေႃးမၼ်းႁွင်ႇမႃး ယွမ်းလမ်ထႅင်ႈဢႃႈ။ ၼင်ႇႁိုဝ်မၼ်းတေႁၢင်ႈလီႁၢင်ႈငၢမ်း။ ပေႃးပိူၼ်ႈဝႃႈႁဝ်းထဝ်ႈၼႆၵေႃႈ ၼႂ်းၸႂ်ႁဝ်းလိုၵ်ႉလိုၵ်ႉ ႁဝ်းဢမ်ႇၶႂ်ႈယွမ်းထဝ်ႈၵွၼ်ႇ။ ၵွပ်ႈၼၼ် ၼႂ်းႁႅင်းၸႃႇတိၼႆႉ ဢဝ်မႃးပဵၼ်ႁႅင်းသင်ႇဝေႇၵ၊ ႁႅင်းၸရႃႇၼႆႉၵေႃႈ ဢဝ်မႃးပဵၼ်ႁႅင်းသင်ႇဝေႇၵတြႃး။ ႁႅင်းၽျႃႇထိယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉၵေႃႈ ၼၼ်ႉၼၼ်ႉၵေႃႈ ပေႃးဝႃႈ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းၶႅၼ်းႁၼ်လီၼႃႇလူး ယေႃးၵႃႇတၢင်းပဵၼ်ၼႆႉ။ ဢဝ်တင်ႈတႄႇပီ 2019 မႃးတေႃႇထိုင်မိူဝ်ႈလဵဝ်ၼႆႉ ယင်းတိုၵ်ႉမီးဢႃႈ ယေႃးၵႃႇ ဢၼ်တေပဵၼ်ၵၼ်တင်းဝၢၼ်ႈတင်းမိူင်းၼႆႉ။ ပေႃးဝႃႈ ယေႃးၵႃႇၶူဝ်ႇဝိတ်ႉၼႆႉ ၵူႈပွၵ်ႈၼႆႉ ပိူၼ်ႈႁွင်ႉဝႃႈ ယေႃးၵႃႇ ပဵၼ်ႁႃႈ ပဵၼ်ယေႃးၵႃႇ ၵႃႇလၼၼ်ႉၼႃႇ ပိူၼ်ႈႁွင်ႉဝႃႈ မၼ်းပဵၼ်ဝၼ်းလႂ်ဝၼ်းၼၼ်ႉ ပေႃးပၢႆႈယဝ်ႉၼႆၵေႃႈ မၼ်းၵေႃႈႁၢႆဢႃႈ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းၵေႃႈ မိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈဢႃႈ ယေႃးၵႃႇမိူဝ်ႈလဵဝ်ၼႆႉ ၶိုတ်းၵၢပ်ႈၶိုတ်းပၢၼ် လိူဝ်ၵူႈပွၵ်ႈ။ ယေႃးၵႃႇမိူဝ်ႈလဵဝ်ၼႆႉ ၶွင်ၶီႇ ၶွင်ၸႂ်ႉ ၶွင်သွႆ မိူဝ်ႈလဵဝ်ၵေႃႈ မၼ်းၶိုတ်းၵၢပ်ႈလူး မၼ်းၵေႃႈတေၶိုတ်းၸွမ်းၵၢပ်ႈမၼ်းၵႃႈႁဝ်းဢႃႈ။ မၼ်းတၢႆငၢႆႈၼၼ်ႉၼႃႇ ယေႃးၵႃႇၼၼ်ႉ မၼ်းမီးတူဝ် မၼ်းမီးမႅင်းဝႆႉၼႃႇ ၵႂႃႇၸွမ်းၶိူင်ႈမိၼ် ၵႂႃႇၸွမ်းဢႃႇၵၢတ်ႇၵၢင်ႁၢဝ်။ မၼ်းမေႃၶီႇႁိူဝ်းမိၼ်ၼႃႇ ယေႃးၵႃႇမိူဝ်ႈလဵဝ်ၼႆႉ မၼ်းၵႂႃႇၵူႈတီႈၵူႈတၢင်းလူး မေႃမိၼ်ၼႃႇ။ ပေႃးပဵၼ်ၼၼ်ၼႆ တေပဵၼ်ၵႂႃႇၼႂ်းတူဝ်လူၵ်ႈၵမ်ႇၽႃႇၼႃႇ ပဵၼ်ၵၼ်မူတ်းလူး ယေႃးၵႃႇ။ မၼ်းၸမ်ႁဝ်းမႃး တီႈတီႈၼၼ်ႉ ပွင်ႇဝႃႈ မၼ်းပဵၼ်တြႃးႁဝ်းဢႃႈ မၼ်းပဵၼ်သင်ႇဝေႇၵ ၵတ်ႉၵႃႈလႄႈ ႁဝ်းဢမ်ႇတၢႆဢႃႈ။ ပဵၼ်ၼႆ ႁဝ်းၵေႃႈတေပဵၼ်ၵၼ်ၵူႈၵေႃႉယူႇ။ ၵူၺ်းၵႃႈ မၼ်းပႆႇထိုင်ၶၢၼ်းႁဝ်းတၢႆလႄႈ မၼ်းပႆႇတၢႆတိူဝ်ႉ။ ၵူၺ်းၵႃႈ ၵူၼ်းၼႆႉ ပေႃးဝႃႈ တေႁဝ်းႁၼ်မၼ်းၼႃႇ မၼ်းၼႃႇ ၼုမ်ႇၼုမ်ႇၵေႃႈတၢႆ ထဝ်ႈထဝ်ႈၵေႃႈတၢႆဢႃႈ။ ဢမ်ႇမီးၽႂ်လွတ်ႈလႆႈမၼ်းၼႃႇ ယေႃးၵႃႇၼႃႇ။ ပေႃးပဵၼ်ယေႃးၵႃႇၼႆ ၸိူဝ်းလႂ်လွင်ႈၵေႃႈ ၶႅၼ်းတၢႆဝႆးဢႃႈ။ ဝႃႈဝုၼ်ၸဝ်ႈ ဝႃႈၸဝ်ႈမႄႈၸဝ်ႈသင်ၵေႃႈ တၢႆၵၼ်ၼမ်ၼႃႇၼႃႇ။ ၵွပ်ႈပိူဝ်ႈၼၼ်ၼႆ လွင်ႈတၢင်းယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼႆႉ ၵႃႈပၢၼ်ၽွင်းယၢမ်းလဵဝ်ၼႆႉ မၼ်းပႆႇဝႃႈၼုမ်ႇထဝ်ႈယဝ်ႉဢႃႈ ထဝ်ႈမႃးၵွႆႈပဵၼ်ၼႆ မၼ်းဝႃႈလႆႈၼႃႇ။ ၼႆႉ လွင်ႈတၢင်းထဝ်ႈ လွင်ႈတၢင်းၼုမ်ႇ ပဵၼ်မဵဝ်းႁိုဝ် ပဵၼ်ၸဝ်ႈမႅတ်ႈၼႆႉ တၢႆၼႆ မၼ်းဝႃႈလႆႈ ယေႃးၵႃႇၼႆႉ။ ဢမ်ႇဝႃႈၸဝ်ႈမဵဝ်းႁိုဝ်ၵေႃႈ တိုၼ်းတေလႆႈထူပ်းမူတ်းမူတ်းသဵင်ႈသဵင်ႈဢႃႈ။ လွင်ႈယေႃးၵႃႇ တၢင်းၸဵပ်းတၢင်းမႆႈၼႃႇ ပေႃးဝႃႈပိုၼ်ႉထၢၼ်မၼ်းမီးၼႆၵေႃႈ မၼ်းၵေႃႈတၢႆဝႆးၼၼ်ႉၼႃႇ ၵေႃႈပဵၼ်ယေႃးၵႃႇ။ ဢမ်ႇဝႃႈလဵၵ်ႉဝႃႈၼုမ်ႇဝႃႈထဝ်ႈ ဢမ်ႇဝႃႈမဵဝ်းႁိုဝ် ဢမ်ႇဝႃႈၵူၼ်းမီးၸိုဝ်ႈမီးသဵင် ဢမ်ႇဝႃႈၵူၼ်းမီးဢႃႇၼႃႇဢຳၼၢတ်ႈ ဢမ်ႇဝႃႈပဵၼ်မေႃယႃၵေႃႈ တၢႆၼၼ်ႉၼႃႇ။ ပေႃးၼၼ် ပေႃးတေဢဝ်တြႃးဝႃႈၼၼ်ၼႆ ၵွပ်ႈပိူဝ်ႈဝႃႈ မၼ်းမႃးပျႃးၼႄႁဝ်းသေႇသေႇ။ မၢင်ၽွင်ႈမၢင်ပွၵ်ႈၼႆႉ ပေႃးႁဝ်းဢမ်ႇၵႂႃႇႁူင်းယႃယႃၼႆႉ ႁဝ်းဢမ်ႇႁၼ်ၼေႃႈ။ မိူဝ်ႈလဵဝ်ၼႆႉ ၵႂႃႇၵေႃႈတိုၵ်ႉႁၼ်ယဝ်ႉၼႃႇ။ ဝၢၼ်ႈလႂ်မိူင်းလႂ်ပဵၼ်ၼႆႉ ပေႃးပိၵ်ႉဝၢၼ်ႈပိၵ်ႉမိူင်း ပိၵ်ႉဝၢၼ်ႈပိၵ်ႉၶူင်ႇ ပိၵ်ႉႁိူၼ်း ဢမ်ႇၵႃးၼႆႉ ပိၵ်ႉဝၢၼ်ႈပိၵ်ႉမိူင်း ဢမ်ႇၵႃး ပိၵ်ႉပႃးဝၢၼ်ႈ ပိၵ်ႉဝၢၼ်ႈဢမ်ႇၵႃး ပိၵ်ႉပႃးႁိူၼ်း ပိၵ်ႉပႃးဝတ်ႉထႅင်ႈ ပိၵ်ႉပႃးႁွင်ႈၼၼ်ႉၵွၼ်ႇၼႃႇ မိူဝ်ႈလဵဝ်။ ပိူၼ်ႈႁႄႉယေႃးၵႃႇဝႃႈၼၼ်ႉ ပေႃးတၢၼ်ႇၼၼ်ႉတၢၼ်ႇလိူဝ် ပိူၼ်ႈၵူဝ်ၵၼ်ယေႃးၵႃႇၼႆႉ။ ၵွပ်ႈပိူဝ်ႈၼၼ် မၼ်းယူႇၵႆယဝ်ႉၼႆၵေႃႈ မၼ်းပႆႇတုမ်ႉတိူဝ်ႉၼႃႇ ႁဝ်းဝႃႈ ပဵၼ်မိူင်းပိူၼ်ႈၼႆႉလူး ဢမ်ႇၸႂ်ႈမိူင်းႁဝ်းၼႆႉ။ ၵမ်းၼႆႉ ထိုင်မႃးယူႇမိူင်းႁဝ်းၵေႃႈ မၼ်းယင်းတိုၵ်ႉၵႆႁဝ်းတိၵ်းတိၵ်းၼၼ်ႉၼႃႇ။ မၼ်းပဵၼ်ၼႅဝ်းၼၼ်ႉဝႃႈ။ လႆႈယိၼ်းလႆႈသင်ၵေႃႈ ဢမ်ႇတုမ်ႉတိူဝ်ႉဝႃႈ၊ မႃးထိုင်မိူင်းႁဝ်းၵေႃႈ ဢမ်ႇပႆႇတုမ်ႉတိူဝ်ႉဝႃႈ၊ မႃးထိုင်ဝၢၼ်ႈႁဝ်းၵေႃႈ ဢမ်ႇပႆႇတုမ်ႉတိူဝ်ႉဝႃႈ။ ထိုင်မႃးထိုင်ႁိူၼ်းႁဝ်းတႄႉတႄႉၵေႃႈ ယင်းမၢင်ၵေႃႉၵေႃႈ ယင်းတေဢမ်ႇတုမ်ႉတိူဝ်ႉၼင်ႇၵဝ်ႇ။ မၼ်းၸမ်ႁဝ်း ၸမ်ႁဝ်း ၸမ်ႁဝ်းမႃးတိၵ်းတိၵ်းၼၼ်ႉၼႃႇ။ ပေႃးႁဝ်းဢမ်ႇမီးသင်ႇဝေႇၵတြႃးၼႆၵေႃႈ ဢမ်ႇၸၢင်ႈႁဵတ်းႁိုဝ်။ ၵွပ်ႈပိူဝ်ႈၼၼ် တြႃးၼႆႉ မၼ်းပၼ်မႃးယူႇ ၵူႈဝၼ်းဝၼ်း ၵူႈလိူၼ်လိူၼ် ၵူႈပီပီဢႃႈ။ မၼ်းဢမ်ႇၸႂ်ႈဝႃႈ ပၼ်ဝၼ်းသွင်ဝၼ်းၼႃႇ ပၼ်ဢၼ်ႁူဝ်ပီမၼ်းၼၼ်ႉၼႆႉ ယေႃးၵႃႇမၼ်းယူႇၼႆႉ။ ပေႃးႁဝ်းသမ်ႉႁူႉဢိင်ႁူႉဝိူဝ်ႇ ႁဝ်းသမ်ႉႁႃသဵၼ်ႈတၢင်း တႃႇတေပူၼ်ႉတၢင်းတုၵ်ႉၶလႆႈ။ ပေႃးမၼ်းၶႂ်ႈတၢႆၼႆႉ ဝႆးၼႃႇ လူးၼၼ်ႉ ယေႃးၵႃႇမၼ်းယူႇၼႆႉ။ ဢူၼ်ႈတူၺ်းလႄႈ ပေႃးပဵၼ်မႃးၼႆ 3 ဝၼ်း 7 ဝၼ်းၵႂႃႇဢႃႈ လိူဝ် ၵၢၼ်ႁဝ်းတေမႃးႁဵတ်းတြႃးၼႆႉ သမ်ႉႁဝ်းသမ်ႉႁၵ်ႉတူဝ်ၵူဝ်တၢႆ။ ဢၼ်ၼႆႉၵေႃႈလီ ဢဝ်ၶဝ်ႈၸႂ်တႄႉတႄႉၼၼ်ႉၼႃႇ ၼင်ႇၵဝ်ႇ။ ပေႃးႁဵတ်းၵၢၼ်တြႃးၼႆႉ ဢမ်ႇလူဝ်ႇၵူဝ်တၢႆဢႃႈ။ ပေႃးၵူဝ်ၸဵပ်းၵေႃႈ ပွင်ႇဝႃႈၵူဝ်တၢႆ၊ ၵူဝ်တုၵ်ႉၶၵေႃႈ ပွင်ႇဝႃႈၵူဝ်တၢႆ။ ပေႃးၵူဝ်တၢႆၵေႃႈ တေလႆႈတၢႆတိၵ်းတိၵ်း။ ၽီမရၼ ၵူၼ်းတၢႆၼႆႉ ၵိၼ်ဢဝ် ၵိၼ်ဢဝ်တိၵ်းတိၵ်းၼၼ်ႉၼႃႇ။ ၸွင်ႇဝႃႈ ဢၼ်ၵၢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ မၼ်းပဵၼ်တြႃးဢမ်ႇတၢႆ။ ပေႃးပဵၼ်ယႃႈယႃၼႆႉၵေႃႈ ပဵၼ်ယႃႈယႃဢမတ။ ၶွင်မၼ်းၶႂ်ႈၶိုတ်းၵၢပ်ႈၶိုတ်းပၢၼ် ၵႃႈႁိုဝ်သေတႃႉၼႆၵေႃႈ ဢမ်ႇႁႃလႆႈ။ ယႃႈယႃၼႆႉၼႆႉ ပေႃးႁဝ်းဢမ်ႇလႆႈမႃးထူပ်းၺႃး သႃႇသၼႃႇပုတ်ႉထၼႆႉ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ မၼ်းပဵၼ်ဢတ်ႉတၼႃႇ။ ၸႂ်တိတ်းဢၼ်ၼႆႉ ၸႂ်တိတ်းဢၼ်ၼၼ်ႉ၊ ၸႂ်ၸပ်းဢၼ်ၼႆႉ ၸႂ်ၸပ်းပႅၼ်ႈဢၼ်ၼၼ်ႉၼႃႇ။ ဢတ်ႉတၼွၵ်ႈၼႆႉ ဢတ်ႉတၼႂ်းယႃႉၵေႃႈ ႁဝ်းၼႆႉ ၸႃႉႁဝ်းသေႇသေႇ။ ဢတ်ႉတၼွၵ်ႈၼႆႉၵေႃႈ ၵမ်ႈၽွင်ႈႁဝ်းဝႃႈ ပီႈႁဝ်းဝႃႈ ၼွင်ႉႁဝ်းဝႃႈ ဝၢၼ်ႈႁဝ်းဝႃႈ မိူင်းႁဝ်းဝႃႈ ႁႆႈႁဝ်းဝႃႈ သူၼ်ႁဝ်းဝႃႈ လုၵ်ႈႁဝ်း လၢၼ်ႁဝ်းဝႃႈ ဢူဝ်း ၸႂ်ၼႃႇ ၶူဝ်းၶွင်ငိုၼ်းၶမ်းၶွင်ႁဝ်းဢႃႈ ၸိူဝ်းၼႆႉ မၼ်းမႃးယႃႉၵဝ်းသေႇသေႇ။ လိူဝ်သေၼၼ်ႉၼႆႉ ဢတ်ႉတၼႆႉ ႁၢမ်ႈၵဝ်းထႅင်ႈၼႃႇ။ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ဢၼ်ၼႆႉၼႃႇ မၼ်းပဵၼ်ယႃႈယႃ တၢႆၵိူတ်ႇတိၵ်းတိၵ်း။ ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်ဢၼ်ၼႆႉ ဢတ်ႉတၼႆႉ ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆ။ ၵေႃႈၼႆ ပေႃးႁဝ်းၶႂ်ႈပူၼ်ႉလွင်ႈတၢင်း ၽီမရၼ ၵူၼ်းတၢႆၼႆၸိုင် ႁဝ်းလူဝ်ႇပွင်ႇၸႅင်ႈလႅင်းၸႂ် ဢၼတ်ႉတ။ ဢၼတ်ႉတၼႆႉ ပွႆႇၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ ၼႃႇ။ လွင်ႈတၢင်းတုၵ်ႉၶ တီႈႁဝ်းလဵင်ႉမႃး ၼႂ်းၶၢဝ်းယၢမ်းၼိုင်ႈၼႆႉ တၢင်းၼွၵ်ႈၵေႃႈပွႆႇ ႁဝ်းၵိူတ်ႇမႃးၵေႃႈ ဢမ်ႇမႃးၸွမ်းႁဝ်း၊ ၽူဝ်ႁဝ်း မေးႁဝ်း ပီႈႁဝ်း ၼွင်ႉႁဝ်း ပေႃႈမႄႈႁဝ်း ဢမ်ႇမႃးၸွမ်းၵၼ်၊ ဢူၵ်းၸႂ်ရတၼႃႇၵေႃႈ ဢမ်ႇမႃးၸွမ်း၊ ထိုင်တီႈတၢႆၼႆႉ ပိူၼ်ႈတေဢမ်ႇဢဝ်ၵႂႃႇၸွမ်းႁဝ်းၼင်ႇၵဝ်ႇ။ ဝူၼ်ႉတူၺ်းလီလီ မီးဢၼ်လႂ်လႃႇ ပိူၼ်ႈတေပၼ်ႁဝ်းမိူဝ်း၊ ဢၼ်မႂ်ႇဢၼ်ၶႅမ်ႉ မၼ်းၵေႃႈၵဵပ်းဝႆႉဢဝ်ဢႃႈ။ လိူဝ်သေယုၵ်ႉယွင်ႈယႅၵ်ႉယႅၵ်ႉၵၼ်ၼႃႇ ပိူၼ်ႈတေပၼ်မိူဝ်း။ ႁၵ်ႉၵၼ်ပၢၼ်ႁိုဝ်ၼႆၵေႃႈ ပိူၼ်ႈဢဝ်ဝႆႉ ဢမ်ႇပူၼ်ႉမွၵ်ႈ 3 ဝၼ်းၼႃႇ၊ ၼမ်ၼမ်ၵေႃႈ 3 ဝၼ်း။ ပေႃးမၢင်ၵေႃႉၵေႃႈ ဢဝ်ၸွမ်းႁိတ်ႈၸွမ်းပိူင်ၼႆၼႆႉ ယႃႇပေတၼ်းပူၼ်ႉလိူၼ်မူၼ်းၼႆၵွၼ်ႇၼႃႇ၊ မၢင်ပွၵ်ႈတၢႆမႃးၼႆ လႆႈပႅတ်ႈမႃးၼႆၵမ်းလဵဝ်။ ပိူၼ်ႈၵူဝ်တၢၼ်ႇၼၼ်ႉၼႃႇ။ ႁႆႈလႆႈႁႆႈယူႇ ႁွင်ႉလႆႈႁွင်ႉယူႇ။ ပေႃးႁၵ်ႉၵၼ်တၢၼ်ႇၼၼ်ႉၵေႃႈ ဢမ်ႇလူဝ်ႇဢဝ်မိူဝ်း ဢဝ်ဝႆႉတီႈႁိူၼ်းၼႆလႄႈ ဢမ်ႇၽွမ်ႉၼင်ႇၵဝ်ႇ။ မၼ်းၵူဝ်ၵဵတ်ႇၵၼ်ၼင်ႇၼၼ်ၼႃႇ။ ပေႃးတေဝႆႉႁိုင်ၵေႃႈ သမ်ႉလိူဝ်ၸႂ်လူး။ သေလၢႆတႄႉသေလၢႆယူႇ။ ပေႃးမိူဝ်ႈလႂ်ဢဝ်ၵႂႃႇ သမ်ႉဝၢင်းၸႂ်ၼင်ႇၵဝ်ႇ။ မိူဝ်ႈပႆႇဢဝ်ၵႂႃႇၵေႃႈ ဢမ်ႇပႆႇဝၢင်းၸႂ်တိူဝ်ႉ၊ မၼ်းယင်းတိုၵ်ႉၼၵ်းဝႆႉဢိုဝ်ႈၵွၼ်ႇၼႃႇ။ ပေႃးဢဝ်ပူၼ်ႉယဝ်ႉၵေႃႈ တိုၼ်းသေလၢႆၵေႃႈ တိုၼ်းၶႂ်ႈႁႆႈတၢင်းၽွင်ႈၵေႃႈ တိုၼ်းပူင်ၸႂ်ၵႂႃႇလၢႆလဵဝ်ၼင်ႇၵဝ်ႇ။ ပေႃးတေဝႃႈ ႁၵ်ႉၵၼ်ပၢၼ်တၢႆၼႆၵေႃႈ ထိုင်တီႈတၢႆမႃးၼႆၵေႃႈ ပေႃးႁၵ်ႉၵၼ်ပၢၼ်ၼၼ်ႉၵေႃႈ ဢဝ်ဝႆႉတီႈႁိူၼ်းၼႆလႄႈ ဢဝ်ၽင်ဝႆႉတီႈႁိူၼ်းၼႆလႄႈ ဢဝ်ယူႇဝႆႉတီႈႁိူၼ်းၼႆလႄႈ ၼႆႁႂ်ႈၽွမ်ႉၼင်ႇၵဝ်ႇၼႆႉ သမ်ႉၶႂ်ႈၵႂႃႇဝႆးဝႆးၼင်ႇၵဝ်ႇ။ ထိုင်တီႈၵႂႃႇၽဝ် ယင်းဢမ်ႇတၼ်းပွင်ဝႃႈသင်ၼႆ ပေႃးမၢင်ႇၵလႃႇ ပေႃးလိုမ်းဝႆႉၼႃႇ ၵူဝ်ၽီၵူဝ်သင်မႃးၼႃႇ။ တၢၼ်ႇၼၼ်ႉ လူဝ်ႇႁၵ်ႉၵၼ်ၵေႃႈ ၵေႃႈမၼ်းၵေႃႈပဵၼ်ဢၼ်ၸၢင်ႈၵၼ်ဝႆႉၼင်ႇၵဝ်ႇ။ ၼႆႉၶိုဝ်းႁဝ်းပွင်ႇၸႅင်ႈလႅင်းသႂ်တီႈၼႆႈၽွင်ႈ မၼ်းသမ်ႉပဵၼ်တီႈၼၼ်ႈတႄႉ ဢူၺ်း လီ တီႈတႄႉမၼ်းၼႆႉၼႃႇ ႁၵ်ႉၼႃႇလိူဝ်ပိူၼ်ႈၼႆႉ မၼ်းပဵၼ်တူဝ်ႁဝ်း ဢၼ်ၶႂ်ႈဝႃႈၼၼ်ႉ တင်းပုၼ်ႈတင်းမူတ်းတင်းသဵင်ႈၼႆႉ မၼ်းပဵၼ်ဢၼ်ပႅတ်ႉဢၼ်လႅၼ်သဵင်ႈသဵင်ႈၼႆႉ။ သူတို့ ၵိူတ်ႇမႃးၵေႃႈ ၵေႃႉလဵဝ်ၵူၺ်းၼႃႇ။ သင်ဝႃႈၵိူတ်ႇမႃးၸွမ်းၵၼ်သွင်ၵေႃႉၵေႃႈ မၼ်းယူႇၸွမ်းၵၼ်ၼေႃႈ၊ ၸႂ်မၼ်းပဵၼ်သွင်ၸႂ်ၼႃႇ။ ၵိူတ်ႇမႃးၼႂ်းတွင်ႉလဵဝ်ၵၼ်ၵေႃႈ ၵွပ်ႈပိူဝ်ႈၼၼ် ထိုင်တီႈတၢႆၵႂႃႇၼႆႉၵေႃႈ ဢမ်ႇမီးဢၼ်လႂ်လီၵႂႃႇၸွမ်းႁဝ်း လိူဝ်သေဝႃႈ တၢင်းလီလႄႈတၢင်းဢမ်ႇလီ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ ႁဝ်းဝႃႈၵၢမ်ႇ။ ၵၢမ်ႇလီလႄႈၵၢမ်ႇႁၢႆႉ တီႈဢၼ်ႁဝ်းလႆႈႁဵတ်းဝႆႉၼၼ်ႉ ဢၼ်တေမိူဝ်းၸွမ်းၼၼ်ႉ လိူဝ်သေၼၼ်ႉၵေႃႈ ဢမ်ႇမီးဢၼ်လႂ်တေမိူဝ်းၸွမ်းႁဝ်းတႄႉ။ ပေႃးဝူၼ်ႉငဝ်ႈတေႃႇထိုင်ပၢႆ ဢၼ်ဝႃႈၼၼ်ႉ ဢၼ်တီႈႁဝ်းၸႂ်ၽိတ်းၸႂ်ၸပ်းၸႂ်ပႅၼ်ႇယူႇၸိူဝ်းၼၼ်ႉၼႆႉ ပေႃးမႃးႁၼ်မူတ်းမူတ်းသဵင်ႈသဵင်ႈၼႆႉ မၼ်းပဵၼ်တီႈဢၼ်ႁဝ်းၸႂ်ယႂ်ႇ တႃႇတေပိုင်ႈဢိင်ပိူၼ်ႈ တႃႇပဵၼ်တီႈဢၼ်ပဵၼ်ၶိူဝ်းလီၶွင်ႁဝ်းဝႆႉၼင်ႇၵဝ်ႇ။ ထိုင်တီႈမၼ်းမီးဢၵျူဝ်းသင်တႄႉတႄႉၼႆႉ ႁဝ်းၵေႃႈဢမ်ႇသေလၢႆသေ ႁဝ်းမီးလုၵ်ႈမီးလၢင်းၼႆႉၵေႃႈ ဝူၼ်ႉဝႃႈ ဝၼ်းၼႃႈထႃႈပၢႆမႃးၼႆႉ ၶဝ်တေတူၺ်းထိုင်ႁဝ်း ၶဝ်တေလုမ်းလႃးႁဝ်း တေၸွႆႈထႅမ်ႁဝ်း ႁဝ်းတေသၢႆၼိုင်ႈ ႁဝ်းမႃးပဵၼ်တုၵ်ႉၶ။ သင်ဝႃႈမီးလုၵ်ႈမီးလၢင်းမႃးယဝ်ႉၼႆ သမ်ႉဝႃႈယၢပ်ႇလိူဝ်ၵမ်း ၸိူဝ်းၼႆႉတႄႉၵေႃႈ ၶႂ်ႈမီးၼင်ႇၵဝ်ႇ မီးလုၵ်ႈၼၼ်ႉၵေႃႈ တႄႇၼႃႈႁေႃတေႃႇႁိူၼ်းၵေႃႈ ၼင်ႇၼၼ်ၼင်ႇၵဝ်ႇ မီးၽူဝ်မီးမေးၵေႃႈ ၸိူင်ႉၼၼ်ၼင်ႇၵဝ်ႇ။ ပေႃးဝႃႈ ပေႃးပဵၼ်ၵူၼ်းယိင်းၼႆၵေႃႈ တေယူႇတီႈလႂ်တီႈ တီႈၵေႃႈ ႁင်းၵူၺ်းၵေႃႈ မၼ်းဢမ်ႇသၢင်ႇထုၵ်ႇ။ ၵူၼ်းဢၼ်ယုင်ႈၼၵ်းယုင်ႈၼႃ ၵူၼ်းတေဢွၵ်ႇတႃႈဢွၵ်ႇတၢင်း ၵူၼ်းတႃႇတေႁဵတ်းႁႃၸွႆႈၼႆၵေႃႈ မၼ်းဢမ်ႇမီး ၵေႃႈဢမ်ႇသၢင်ႇထုၵ်ႇ။ ထုၵ်ႇလီမီး ထုၵ်ႇလီတႄႇ လီသၢင်ႈၵႂႃႇ ထုၵ်ႇလီပဵၼ်ၵူၼ်းႁဵတ်းၵူၼ်းႁႃ တေဢမ်ႇပေႃးလႆႈႁိူဝ်ႉ ၸင်ႇလီမီး။ ၵူၼ်းတီႈဢၼ်မီးမေးၵေႃႈ ၼင်ႇၼၼ်ၼင်ႇၵဝ်ႇ တူဝ်ၸဝ်ႈၵဝ်ႇၵေႃႈ ႁဵတ်းၵၢၼ်ႁိူဝ်ႉၵၢၼ်မွႆႈမႃးၼႆႉ လႄႈ တေမီးၵူၼ်းႁဵတ်းၶဝ်ႈႁဵတ်းၽၵ်း လဵင်ႉလူလုမ်းလႃး တေမီးၵူၼ်းဢုပ်ႇၵူၼ်းလၢတ်ႈ လႄႈ ၸင်ႇတေမီးၼင်ႇၵဝ်ႇ။ ပေႃးဝႃႈ ၵူၼ်းႁဝ်းၵူႈၵေႃႉၼႆႉ မၼ်းဝူၼ်ႉၸိူင်ႉၼၼ်ၼႃႇ။ သင်ဝႃႈမီးၽူဝ်မႃးၼႆ သမ်ႉဝႃႈယၢပ်ႇလိူဝ်ၵမ်း လဵၼ်ႈၽႆႉလဵၼ်ႈတႅဝ်ႇ ၵိၼ်လဝ်ႈမဝ်းယႃႈ ဢႅဝ်ႇလိုၵ်ႉဢႅဝ်ႇလိုၼ်ႇ ၵဝ်းႁၢင်ႉၵဝ်းသၢဝ်ၼႆႉ ၶီႈပေႃႉၶီႈလႃႇ ၶီႈထၢၵ်ႈ ႁႃငိုၼ်းႁႃၶမ်းမႃး ၸိူင်ႉၼႆ။ ဢၼ်ပဵၼ်မေး ဢမ်ႇလဵင်ႉလုၵ်ႈ ဢမ်ႇလဵင်ႉပႃးၽူဝ် တင်းဢၼ်ဝႃႈၸိူင်ႉၼၼ်တႄႉ ၵမ်ႈၼမ်မၼ်းပဵၼ်ၸိူင်ႉၼၼ်ၼေႃႈ။ ပေႃးႁူႉဝႃႈပဵၼ်ၸိူင်ႉၼၼ်ၼႆတႄႉ မၼ်းၶႂ်ႈမီးဢဝ် ပေႃးဝႃႈမၼ်းပဵၼ်ၸိူင်ႉၼၼ် မိူဝ်ႈႁူႉမၼ်းထၢင်ႇဝႃႈတေပဵၼ်ၸိူင်ႉၼၼ်ၼႃႇ။ ၵူၼ်းဢၼ်တေမီးမေးၼၼ်ႉၼႃႇ ၼၼ်ႉၼႃႇ ၵဝ် ပေႃးမီးမေး ထၢင်ႇဝႃႈမေးလီ ႁဵတ်းၶဝ်ႈႁဵတ်းၽၵ်း လဵင်ႉလူလုမ်းလႃး တူၺ်းထိုင်သၵ်းသိူဝ်ႈၽႃႈ ၶူဝ်းလဵင်းၶူဝ်းသင် ႁဵတ်းၼႃႈတီႈပုၼ်ႈၽွၼ်းၵူၼ်းယိင်း တႃႇတေပတ်းပတ်းၽဵဝ်ႈၽဵဝ်ႈ လွင်ႈၸိုၼ်ႈပွတ်ႇၶၢဝ်သႂ်ၸိူဝ်းၼႆႉ လူဝ်ႇမေႃတၵ်ႉၶႅၵ်ႇတၵ်ႉသင်ၸိူဝ်းၼႆႉ လူဝ်ႇမေႃလုမ်းလႃးပေႃႈမႄႈ ၵေႃႈလႆႈထိုင်တီႈမီးမႃး သမ်ႉပဵၼ်ၸိူင်ႉၼၼ် ၶီႈၶၢၼ်ႉၶႂ်ႈႁဵတ်းၵၢၼ် ၵႂႃႇလဵၼ်ႈၸွမ်းႁၢင်ႉၸွမ်းသၢဝ် လဵၼ်ႈၸွမ်း လဵၼ်ႈၸွမ်းပွႆးၸွမ်းလၢမ်း ၵိၼ်လဝ်ႈမဝ်းယႃႈ လဵၼ်ႈၽႆႉလဵၼ်ႈတႅဝ်ႇၸိူဝ်းၼႆႉ ဢမ်ႇၸႂ်ႈဝႃႈၵူၼ်းၸၢႆးၼႆႉ မီးၵေႃႈမီး တၢမ်မူတ်းလႄႈၼႃႇ။ ပေႃးႁူႉဝႃႈပဵၼ်ၸိူင်ႉၼႆၼႆၵေႃႈ ၶႂ်ႈမီးၼင်ႇၵဝ်ႇ ၵူၺ်းၵႃႈ သမ်ႉမီးလုၵ်ႈၵပ်းၵၼ်ၼၼ်ႉၼႃႇ ၸၢင်ႈႁဵတ်းႁိုဝ်။ ပေႃးတေဝႃႈ ၵမ်းလိုၼ်းသုတ်းမၼ်းတႄႉတႄႉၼႆၵေႃႈ ၵွပ်ႈပိူဝ်ႈႁဝ်းႁၵ်ႉတူဝ်ႁဝ်းဝႆႉၼင်ႇၵဝ်ႇ တီႈတႄႉမၼ်း ဢၼ်ႁဝ်းၶႂ်ႈမီးၼၼ်ႉ ဝူၼ်ႉတူၺ်းလီ ဢၼ်ဝႃႈႁဝ်းႁၵ်ႉပိူၼ်ႈၼႆႉ ဝႃႈတႄႉႁဝ်းလႅၼ်ႁဝ်းဝႆႉ ဢၼ်ႁဝ်းႁၵ်ႉၼႃႇၼႆ ပိူၼ်ႈၼႆႉပဵၼ်တူဝ်ႁဝ်းၼၼ်ႉၼႃႇ။ ဢၼ်ၼႆႉၶိုဝ်းမၼ်းႁူႉတၢင်းတႄႉ ႁူႉၵၢၼ်သၽႃႇဝပိူင်တႄႉတီႈမၼ်းပဵၼ်ယူႇ ယွမ်းႁပ်ႉသၽႃႇဝပိူင်တႄႉတီႈမၼ်းပဵၼ်ယူႇ မိူၼ်ႁဝ်းႁဵတ်းၵၢၼ်တြႃးၼႆႉ လွင်ႈႁဝ်းၸႂ်တိတ်းၸႂ်ၸပ်းၸႂ်ပႅၼ်ႈၼၼ်ႉ မၼ်းပဵၼ်ဢၼ်ပႅတ်ႉဢၼ်လႅၼ် မၼ်းပဵၼ်မႃႇယႃႇသဵင်ႈသဵင်ႈ မၼ်းပိုင်ႈဢိင်ၵိူဝ်းလီလႆႈတႄႉတႄႉ။ တႃႇတေပိုင်ႈဢိင်ၵိူဝ်းလီလႆႈတႄႉတႄႉၼၼ်ႉ လိူဝ်သေႁဝ်းႁူႉၸွမ်းသၽႃႇဝတြႃးတီႈမၼ်းပဵၼ်ယူႇ ယွမ်းႁပ်ႉႁႂ်ႈၵေႃႈယဝ်ႉ ၵူၺ်းၼင်ႇၵဝ်ႇ။ ၸင်ႇဝႃႈ ဢၼတ်ႉတၼႆႉ ၼႆႉ ပေႃးႁဝ်းမႃးဝူၼ်ႉထတ်းသၢင်တူၺ်းၼႆႉ မၼ်းလိုၵ်ႉ လိုၵ်ႉလမ်ၼႃႇ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ဢၼတ်ႉတၼႆႉ ယူႇတီႈလႂ် သဝ်းတီႈလႂ်ၼႆၵေႃႈ မၼ်းသိူဝ်းသႃႇ။ ဢၼ်ႁဝ်းတုၵ်ႉၶၵူႈဝၼ်း ၵူႈဝၼ်း ၵူႈဝၼ်းၼႆႉ မၼ်းပဵၼ်ဢတ်ႉတဢွၼ်ႁူဝ်တိၵ်းတိၵ်းၼႃႇ။ ဢၼ်လႂ်ၵေႃႈ ပဵၼ်ၶွင်ၵဝ်တိၵ်းတိၵ်းၼႃႇ။ ၵဝ်ပဵၼ် ပဵၼ်ၵဝ် ၵဝ်မီး မီးၵဝ်တိၵ်းတိၵ်းၼႃႇ။ ၵဝ်ၸိူဝ်းၼႆႉဢႃႈ တိတ်းၸႂ်ၵူႈ တိုၼ်းဝၼ်းတိုၼ်းၶိုၼ်းၼႆႉ ၼႃႇ တိုၼ်းဝူင်ႈ တိုၼ်းလိူၼ် တိုၼ်းပီၼႆႉ ယဝ်ႉဢမ်ႇသုတ်းဢမ်ႇသဵင်ႈၵေႃႈ ၸွင်ႇဝႃႈ ၵၢၼ်ႁဝ်းမႃးၵၢၼ်လႃႈၼႆႉ ႁဝ်းဝၢင်းပႅတ်ႈသဵင်ႈသဵင်ႈတူၺ်းလူး မၼ်းတေသိူဝ်းၸႂ်မွၵ်ႈၵႃႈႁိုဝ်။ ဢမ်ႇၸႂ်ႈဝႃႈ ႁႂ်ႈဝၢင်းတေႃႇသူႈ မိူဝ်ႈႁဝ်းၽိုၵ်းၵၢၼ်လႃႈၼႆႉ သမ်ႉထၢင်ႇဝႃႈ ပေႃးႁဵတ်းၵၢၼ်လႃႈတိၵ်းတိၵ်းၼႆ ၵမ်းတေလႆႈၶဝ်ႈ သမ်ႉတေလႆႈၶဝ်ႈမႃးၼႂ်းသႃႇသၼႃႇယူႇ ပႆႇၽွမ်ႉတိူဝ်ႉ ယင်းတိုၵ်ႉမီးလုၵ်ႈလဵၵ်ႉလဵၵ်ႉယူႇ ယင်းတိုၵ်ႉမီးပုၼ်ႈၽွၼ်းတႃႇတေတူၺ်းယူႇ။ ၵမ်းပေႃးႁဵတ်းတႄႉတႄႉၼႆႉၶႃႈ ပေႃးပဵၼ်ၵူၼ်းယိင်း သမ်ႉမႃးလူဝ်ႇပဵၼ်မႄႈၶဝ် ပႆႇၶႂ်ႈၽွမ်ႉတိူဝ်ႉ ပေႃးပဵၼ်ၵူၼ်းၸၢႆး သမ်ႉတေဝူတ်ႈပဵၼ်မုၼ်ၸဝ်ႈၼႆႉ ပႆႇၽွမ်ႉတိူဝ်ႉၼႆႉ ပေႃးလႆႈတြႃးၼႆႉ ၵူဝ်ဢမ်ႇၶႂ်ႈပွၵ်ႈဢႃႈ မၼ်းၸႂ်ႈၼင်ႇၵဝ်ႇ။ ၵႃႈပၢၼ်ၽြႃးပဵၼ်ၸဝ်ႈတႄႉၵေႃႈ ပိူၼ်ႈၵေႃႈပဵၼ်ဢရိယႃႇၵၼ်တဵမ်တီႈၵေႃႈ ႁဝ်းဝႃႈမိူင်းသႃႇဝတ်ႉထိၼႆႉ တီႈၶုၼ်ႁေႃၶမ်း ပသေႇၼတိၵုသလမင်းၼၼ်ႉ ၼႂ်းမိူင်းသႃႇဝတ်ႉထိၼၼ်ႉ ၵူၼ်းၼႆႉမီးယူႇ 70 လၢၼ်ႉ ၼမ်လိူဝ်သေမိူင်းမၢၼ်ႈ ၼမ်လိူဝ်သေမိူင်းထႆးဢိတ်းၼိုင်ႈ။ ၵူၼ်းတီႈပဵၼ်ဢရိယႃႇသေႃးတႃႇပၼ်ႇၼႆႉ မီးၵႃႈလႂ် မီး 50 လၢၼ်ႉၼႃႇ ပဵၼ်ၵူၼ်းႁိူၼ်းမူတ်းဢႃႈ။ ယဝ်ႉၵေႃႈ လွင်းသေႃးတႃႇပၼ်ႇၼႆႉ မီးၵႃႈ ဢၼ်ၵူၼ်းပုတ်ႉထသႃႇသၼႃႇ ဢၼ်လွင်းသေႃးတႃႇပၼ်ႇ ႁူႉႁၼ်ၶၼ်ႇထႃႇပဵၼ်ဢၼတ်ႉတ ၵူၺ်းၵႃႈ ဢမ်ႇလႆႈႁဵတ်းတႄႉတႄႉ။ တေႃႈတႄႉ မီးၶိင်ႇမီးၶၢဝ်းမီးယၢမ်းၼႆလႄႈ မႃးႁဵတ်း ၵွပ်ႈပိူဝ်ႈဝႃႈ သမ်ႉလူဝ်ႇႁဵတ်းဝေႇယႃႇဝိတ်ႉၸၼင်ႇၵဝ်ႇ ၵမ်းၵုမ်ႇၵၼ်ပဵၼ်မူတ်းမူတ်းၵေႃႈ မုၼ်ၸဝ်ႈဢိုပ်းၶဝ်ႈၼင်ႇၵဝ်ႇ မၼ်းၵေႃႈဝႆႉပုၼ်ႈၽႂ်ပုၼ်ႈမၼ်းၼၼ်ႉၼႃႇ။ မၼ်းတေပဵၼ်ရႁၢၼ်းတႃႇမူၼ်းမူၼ်းၵေႃႈ ၵမ်းၼႆႉၵေႃႈ ၵိၼ်ၶဝ်ႈတီႈလႂ်။ မၼ်းၵေႃႈ ပႃႇရမီႇၽႂ်ပႃႇရမီႇမၼ်း ၵုသူဝ်ႇၽႂ်ၵုသူဝ်ႇမၼ်းၼၼ်ႉၼႃႇ။ တီႈၵေႇသုတ်းမၼ်းၼႆႉၵေႃႈ ပေႃးပိၵ်ႉဢပႄႇသီႇၽုမ်ႇၼႆႉလႆႈယဝ်ႉၼႆၵေႃႈ ပွင်ႇဝႃႈ မၼ်းတႄႉတူဝ်ၵႃႈႁဝ်းဝႃႈ ပေႃးပဵၼ်သေႃးတႃႇပၼ်ႇယဝ်ႉၵေႃႈ ၵေႃႈလႆႈဢၼ်ပဵၼ် ၵူၼ်းပုတ်ႉထသႃႇသၼႃႇၼႆႉ မီးယူႇ 10 လၢၼ်ႉၼႃႇ။ ပိူၼ်ႈၵေႃႈပဵၼ်ၵူၼ်းႁိူၼ်း ပိူၼ်ႈၵေႃႈမီးၽူဝ်မီးမေး မီးလုၵ်ႈၵူၺ်းၼင်ႇၵဝ်ႇ။ မၢင်ၵေႃႉမၢင်ၽဝ်ႇၼႆႉ ၵူဝ်ၸၢင်ႈဝူၼ်ႉၸိူင်ႉၼၼ်ၵႃႈ ပေႃးလီႁဵတ်းတႄႉတႄႉမႃး ႁဵတ်းတႄႉၵေႃႈလႆႈသေ ပိူဝ်ႈၵႃႈဢမ်ႇပႆႇၶႂ်ႈပဵၼ်ၼႃႇ။ ၶႂ်ႈပဵၼ်မုၼ်ၸဝ်ႈတိူဝ်ႉ ၶႂ်ႈပဵၼ်မႄႈၶၢဝ်တိူဝ်ႉ ၵူဝ်မၼ်းၸၢင်ႈထၢင်ႇၸိူင်ႉၼၼ်ၵႃႈႁဝ်းဝႃႈ။ ၶုၼ်ႁေႃၶမ်း ပေႃႈၽြႃးပဵၼ်ၸဝ်ႈၼႆႉ ပဵၼ်ရႁၢၼ်းတႃႇၼၼ်ႉ တိုၵ်ႉပဵၼ်ၶုၼ်ႁေႃၶမ်းမူတ်းၼၼ်ႉၼႃႇ။ ပဵၼ်ရႁၢၼ်းတႃႇတင်းလိပ်းလူး ပိူၼ်ႈပဵၼ်ၵူၼ်းၵေႃႈ ပိူၼ်ႈပဵၼ်လႆႈၼင်ႇၵဝ်ႇ။ ပေႃးဝႃႈ ပေႃးပဵၼ်ၵူၼ်းၸၢႆးၼႆႉ မၼ်းယူႇလႆႈတေႃႇထိုင်ပဵၼ်ဢၼႃႇၵၢမ်ႇ။ ပေႃးတိုၵ်ႉပဵၼ်သေႃးတႃႇပၼ်ႇ သၵိတႃႇၵၢမ်ႇၼႆႉ ယင်းတိုၵ်ႉမီးဢႃႇယုၵႃႇမၵုင်ႇ ယင်းတိုၵ်ႉလူဝ်ႇမီးလုၵ်ႈမီးမေးယူႇ မႃးၸွမ်းလုၵ်ႈၸွမ်းမေးလႆႈယူႇ။ ပေႃးဝႃႈပဵၼ်ဢၼႃႇၵၢမ်ႇၼႆႉ မီးၵူၼ်းယိင်းၵူၼ်းၸၢႆး ထိုင်ဝႃႈမီးၵူၼ်းယိင်းၵူၼ်းၸၢႆးသေတႃႉၼႆၵေႃႈ ဝႆႉမိူၼ်ၵၼ်ပဵၼ်ပီႈၼွင်ႉ။ မၼ်းမိူၼ်ၼင်ႇ ၵႃႈပၢၼ်ၽြႃးပဵၼ်ၸဝ်ႈၵေႃႈမီးၼႃႇ ထမ်ႇမတိၼ်ႇၼႃႇလႄႈ သထေး ၶဝ်ၵေႃႈမီးၼႃႇ သထေး မႃႇၶသထေးၼၼ်ႉ ၶဝ်ၽူဝ်မေးၼၼ်ႉၼႃႇ ပေႃႈၽူဝ်မၼ်းၼႆႉ ၵႂႃႇထွမ်ႇတြႃးဝႃႈ ပေႃးၵႂႃႇထွမ်ႇတြႃး မိူဝ်ႈလုၵ်ႈငဝ်ႈပိူင်ၼႆႉၵေႃႈ မၼ်းၸိူၵ်ႈထွမ်ႇၼင်ႇၵဝ်ႇ ပိူၼ်ႈသမ်ႉဢွၼ်ၵၼ်မိူဝ်းၼႃႇ ပေႃးလႃႈဝၼ်းမႃးၸိူင်ႉၼႆၼႆႉ မီးဝၼ်းသိၼ်ဝၼ်းထမ်းၼႆႉ မိူဝ်ႈပေႃးၼႂ်းဝၢင်းဝႃႈ ဢွၼ်ၵၼ်ထွမ်ႇတြႃးၽြႃးပဵၼ်ၸဝ်ႈ မၼ်းၵေႃႈၶႂ်ႈၵႂႃႇထွမ်ႇမိူၼ်ပိူၼ်ႈၵၼ် သူဢွၼ်ၵႂႃႇလႆႈၼႆႉ ၵႂႃႇထွမ်ႇတြႃး ၵဝ်မိူဝ်းလႆႈဝႃႈၼႆ ၸင်ႇၵႂႃႇပႆႁႃၼႆဝႃႈ ႁႂ်ႈမိူဝ်းၵေႃႈလႆႈၼႆဝႃႈ သထေးလူင်မႃႇၶၼၼ်ႉ မၼ်းၵေႃႈမိူဝ်းထွမ်ႇတြႃးၼႆ ပေႃးမိူဝ်းထွမ်ႇတြႃး ဢဝ်တြႃးၶဝ်ႈၸႂ်ပဵၼ်သေႃးတႃႇပၼ်ႇၵႂႃႇဝႃႈ ပဵၼ်ဢရိယႃႇသေႃးတႃႇပၼ်ႇၵႂႃႇ ၵေႃႈလႆႈ ပေႃးယဝ်ႉပွၵ်ႈမႃး ၵႂႃႇထွမ်ႇထႅင်ႈၵမ်းၼႆႉ ပေႃးၵႂႃႇထွမ်ႇထႅင်ႈဝၼ်းယဝ်ႉၼႆႉ ဢဝ်ၶဝ်ႈၸႂ်ၶဝ်ႈၶေႃးၼႆႉ သမ်ႉပဵၼ်သၵိတႃႇၵၢမ်ႇဝႃႈ ၵေႃႈလႆႈ ပေႃးၵႂႃႇထွမ်ႇထႅင်ႈဝၼ်းၼိုင်ႈယဝ်ႉၼႆႉ ပဵၼ်ဢၼႃႇၵၢမ်ႇပႅတ်ႈဝႃႈၵမ်းၼႆႉ ထိင်းထုင်းမိူင်းၵလႃးၼၼ်ႉၼႆႉ ပေႃးဝႃႈပွၵ်ႈမႃးႁိူၼ်းယဝ်ႉၼႆႉ ပေႃးပွၵ်ႈမႃးႁိူၼ်းယဝ်ႉၼႆႉၵေႃႈ မေးၶဝ်ၼႆႉ ပႂ်ႉၽၵ်းတူၼႆႉ တေမႃးႁပ်ႉဢဝ်ၼႆႉ တေမႃးၸုင်ၶႅၼ်မိူဝ်းဝႃႈ မႃးယပ်ႉဢဝ်ၶႅၼ်ၼႆႉၵေႃႈ ဢဝ်ၶဝ်ႈႁိူၼ်းမိူဝ်းၼၼ်ႉၼႃႇ။ ၵူၺ်းၵႃႈ ၵမ်းပွၵ်ႈၼၼ်ႉၼၼ်ႉ သထေးလူင်မႃႇၶၼၼ်ႉ ပေႃးဝႃႈ မေးမၼ်းဢဝ်မိုဝ်းမႃး ထမ်ႇမတိၼ်ႇၼႃႇၼၼ်ႉ ဢဝ်မိုဝ်းမႃးယုပ်ႉ မၼ်းဢဝ်ပၢၵ်ႈပႅတ်ႈဝႃႈ သူတေမႃးယုပ်ႉႁဝ်းၼႆဝႃႈ ဢဝ်မိုဝ်းပၢၵ်ႈပႅတ်ႈဝႃႈ ဢီႈသင်ဢၼ်ၼႆႉ ၵူၼ်းထဝ်ႈ ပေႃႈသထေးၼႆႉ ၵူႈဝၼ်းၼၼ်ႉ ပဵၼ်ၸိူင်ႉၼႆၼႆဝႃႈ ႁိုဝ်ဝႃႈ မၼ်းၵႂႃႇထူပ်းၺႃး ၵူၼ်းမႂ်ႇလႄႈ ၸႂ်လမ်ႁင်းၵဝ်ႁႃႉ ၶႂ်ႈလႆႈၵေႃႈဝႃႈလီလီလူးၼႆဝႃႈ မၼ်းၵေႃႈဝူၼ်ႉၼႂ်းၸႂ်ၸိူင်ႉၼၼ် မၼ်းၵေႃႈဢမ်ႇတၵ်ႉသဵင် မၼ်းၵေႃႈႁဵတ်းဢမ်ႇတၵ်ႉသဵင်။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၵူႈပွၵ်ႈပွၵ်ႈၼႆႉ ပေႃးပွၵ်ႈမႃးၼႆႉ တေလႆႈႁဵတ်းဢႃႇႁႃႇရ ၵိၼ်ၶဝ်ႈ ဢၼ်ပၼ်ၵိၼ်ၼႆႉ လႆႈႁူမ်ႈမူႇဝၼ်းၼၼ်ႉၼႃႇ ယဝ်ႉၵေႃႈၼွၼ်းလုၵ်ႉလဵဝ်ဝၼ်းၼၼ်ႉၼႃႇ။ ၵေႃႈၼႆ ပွၵ်ႈၼၼ်ႉၼႆႉ ဢမ်ႇႁဵတ်းၸိူင်ႉၼၼ်ဝႃႈ။ ၼၢင်းထမ်ႇမတိၼ်ႇၼႃႇဢိူၺ်း ၼႆဝႃႈ ႁဝ်းဝႆႉၸႂ် မိူဝ်ႈၼႆႉၼႆႉ ႁဝ်းဢမ်ႇၼွၼ်းၼေႃႈ ၼႂ်းလုၵ်းၼႆႉ ၼႆဝႃႈ ၵႂႃႇၼွၼ်းႁင်းမၼ်း ၼႂ်းႁွင်ႈႁင်းမၼ်းဝႃႈ။ မေးမၼ်းၵေႃႈ ၸႂ်ဢမ်ႇလီဝႃႈ ဢလူဝ်း ၽူဝ်ၵဝ်ၼႆႉ ပိူင်ႈတႄႉပိူင်ႈၼႃႈ ၼႆဝႃႈ ႁဵတ်းသင်ၵႂႃႇမီးမေးၼွႆႉႁႃႉ ၼႆဝႃႈ ၵႂႃႇၸပ်းၸႂ်ၽႂ်ၼႆ မၼ်းၶႂ်ႈလႆႈၵေႃႈ သမ်ႉဢမ်ႇဝႃႈလီလီၼႃႇ။ မၼ်းယိူၼ်ႉလႆႈဝႃႈၼႆ ၶဝ်မႃးထၢမ် ႁဵတ်းသင်ၼႃႇ သူၵႂႃႇမီးၽႂ် သူၵႂႃႇၸပ်းၸႂ်ၽႂ် မွၵ်ႇၼႄႁဝ်းလီလီၵေႃႈလႆႈလူး ပေႃးသူၶႂ်ႈလႆႈ ၼႆဝႃႈ သူသမ်ႉဢမ်ႇလၢတ်ႈ ၼႆဝႃႈ။ မၼ်းၸႂ်ႈၸိူင်ႉၼၼ် ၼႆဝႃႈ ၼၢင်းထမ်ႇမတိၼ်ႇၼႃႇဢိူၺ်း ၼႆဝႃႈ ၵဝ်ၵႂႃႇထွမ်ႇတြႃးမႃးၼႆႉ တြႃးၶဝ်ႈဢူၵ်းၶဝ်ႈၸႂ်ယဝ်ႉၼႆႉ ၵဝ်ဢမ်ႇမီးယဝ်ႉဢိူဝ်ႈ ၼႆဝႃႈ ၸႂ်ၽူဝ်ၸႂ်မေးဝႃႈၼၼ်။ သင်ဝႃႈ မႂ်းၶႂ်ႈတႄႇၼႃႈႁိူၼ်းမႂ်ႇၼႆၵေႃႈ ဢဝ်လေႃႈ ဝႆႉၸႂ်မိူၼ်ၼင်ႇၵဝ်ပဵၼ်ပီႈဢၢႆႈမႂ်းၵူၺ်းလေႃႈ။ မႂ်းၵေႃႈ ဢူၵ်းၸႂ်ၵၼ်ၼႃႇ ဢၼ်တီႈႁဝ်းမီးၼႆႉၵေႃႈ ဢၢပ်ႈပၼ်ၼၢင်းသဵင်ႈသဵင်ႈဢႃႈ လဵင်ႉၶဝ်ႈၵေႃႈ ဝၼ်းလႂ်ၼိုင်ႈတႃႇၵေႃႈပေႃးၼႆ ဝႆႉမိူၼ်ၼင်ႇပဵၼ်ပီႈဢၢႆႈမႂ်းလေႃႈၼႆ။ ၵဝ်ဢမ်ႇမီးၸႂ် သင်ဝႃႈ မႂ်းၵေႃႈယင်းတိုၵ်ႉၼုမ်ႇလူးၼႆဝႃႈ သင်ဝႃႈ ၶႂ်ႈတႄႇၼႃႈႁေႃတေႃႇႁိူၼ်းၵေႃႈ ၵႂႃႇဢဝ်ထႅင်ႈၼႆႉ ပဵၼ်သင်ၼႆဝႃႈ။ ၵဝ်ဝၢင်းၶႂၢင်ႉပၼ်လႆႈယူႇၼႆဝႃႈ။ တြႃးၽြႃးပဵၼ်ၸဝ်ႈၼႆႉ ၶႅမ်ႉပၼ်ၼႆၵၼ်ႁႃႉ ၼႆဝႃႈ ထမ်ႇမတိၼ်ႇၼႃႇ။ ၵႂႃႇထွမ်ႇပႆ 3 ဝၼ်းၼႆႉၼႆႉ မီးၸႂ်ၸိူင်ႉၼႆၼႆႉ ၶႅမ်ႉပၼ်ၼႆၵွၼ်ႇႁႃႉ ၼႆဝႃႈ။ ၵူၼ်းယိင်းၼႆႉ ႁဵတ်းဢမ်ႇလႆႈႁႃႉ ၼႆဝႃႈ။ ၵူၼ်းယိင်းၼႆႉ ၸွင်ႇႁဵတ်းလႆႈ ၸင်ႇထွမ်ႇလႆႈ ၼႆဝႃႈ။ ၵူၼ်းယိင်းၼႆႉ ၸင်ႇဝူတ်ႈလႆႈၼႆ ၸင်ႇၶဝ်ႈၼႂ်းသႃႇသၼႃႇ ထမ်းသႃႇသၼႃႇလႆႈ လႆႈဝႃႈလႆႈဢႃႉ ၼႆဝႃႈ။ ထမ်ႇမတိၼ်ႇၼႃႇ ဝႃႈၸိူင်ႉၼၼ်။ မဵဝ်းၼမ်ႉလၢႆးပိူၼ်ႈထူမ်ႇတူၵ်းလိၼ်ၼႆႉ ၵဵပ်းၵိၼ်ၶိုၼ်းဝႃႈ။ ဢူၵ်းၸႃႇယတၼႃႇၼၼ်ႉ မၼ်းတေဢၢပ်ႈပၼ်မေးမၼ်းၼၼ်ႉ မၼ်းၵဵပ်းၵိၼ်ၶိုၼ်းဝႃႈ။ ၼၢင်းဝႃႈတႄႉႁႃႉၼႆ ဝႃႈတႄႉ ပေႃးပဵၼ်ၼၼ်ယဝ်ႉၵေႃႈ သထေးလူင်မႃႇၶၼႆႉၵေႃႈ ႁႃၶုၼ်ႁေႃၶမ်း မၼ်းၵေႃႈလဝ်ႈထိုင်ၶုၼ်ႁေႃၶမ်း ႁႂ်ႈၶုၼ်ႁေႃၶမ်းၵေႃႈ ႁၢင်ႈလေႃႉႁၢင်ႈသင် ႁႂ်ႈၶႅမ်ႉၶႅမ်ႉဝႃႈၼၼ် ၵႂႃႇသူင်ႇ တင်းၽူဝ်မၼ်းၼႆႉ ၵႂႃႇသူင်ႇပၼ်ၽြႃးပဵၼ်ၸဝ်ႈၵမ်းၼႆႉ မိူၼ်ၼင်ႇပဵၼ်ပွႆးပဵၼ်လၢမ်းလူင်ဢႃႈ ဢဝ်ၵႂႃႇယုၵ်ႉပၼ်တီႈ မႄႈၼၢင်းၵေႃးတမီႇ ဢၼ်တီႈပဵၼ်ၸုမ်းၽိၵ်ႉၶုၼီႇ ၽြႃးပဵၼ်ၸဝ်ႈႁဝ်း ၵေႃႈဢၢပ်ႈပၼ်ၼႆႉ ဢၢပ်ႈပၼ်ၼႆႉလႄႈ ဢဝ်ၶိုၼ်ႈပဵၼ်ၸဝ်ႈရႁၢၼ်း ၼႆႉ ၼၢင်းယိင်း ၶိုၼ်ႈပဵၼ်ၸဝ်ႈသၢင်ႇတၢင်းဢႃႈ ဝၢႆးမႃးၼႆႉၵေႃႈ ၵေႃႈၼႆႉၵေႃႈ ၵေႃႉလႂ်ၵေႃႉၼၼ်ႉ သမ်ႉမီးဝႆႉၵေႃႉၼၼ်ႉၼႃႇ ပိူၼ်ႈမႃးၵႃႈသွမ်ႉ တီႈတီႈဝႃႈ ၵုမ်ႇၵႃႈဢုပ်ႇဢူဝ်းပိူၼ်ႈ တီႈတီႈဝႃႈ ပိူၼ်ႈဢၢမ်းၼႃႇၼၼ်ႉၼႃႇ ဢလူဝ်း ႁဵတ်းလႆႈၵၼ်ၼေႃႈ ၸႂ်ႈဝႃႈၽိတ်းၵၼ်ၼႆဝႃႈၼႆ။ တႄႇသင်ဝႃႈၽိတ်းၵၼ်ၼႆၵေႃႈ ပိူၼ်ႈၵေႃႈဢမ်ႇဝႃႈၼႃႇၵေႃႈ ၽိတ်းၽူဝ်ၽိတ်းမေးလႄႈ ပၢႆႈမႃးဝူတ်ႈၼႆၵေႃႈ ပဵၼ်ပိူင်ၼိုင်ႈ။ ဢၼ်ၼႆႉၵေႃႈ ပေႃးဝႃႈလႆႈထူပ်းတြႃးၼႆႉ မၼ်းၵေႃႈသမ်ႉၶႂ်ႈၶတ်းၸႂ်လႆႈတြႃးၼႆႉ မၼ်းၵေႃႈၸင်ႇလႆႈၶဝ်ႈမႃးၼႂ်းသႃႇသၼႃႇၼႆႉ။ မဵဝ်းၼမ်ႉလၢႆးပိူၼ်ႈထူမ်ႇတူၵ်းလိၼ်ၼႆႉ ႁဝ်းဢမ်ႇၵဵပ်းၵိၼ်ၶိုၼ်းဝႃႈ။ ၼၢင်းထမ်ႇမတိၼ်ႇၼႃႇ ဝႃႈၸိူင်ႉၼၼ်ဝႃႈ ပိူၼ်ႈၵေႃႈဢၢမ်းၵၼ်ၼၼ်ႉလႄႈ ၵေႃႈၼႆ မၼ်းၸင်ႇလႆႈဝႃႈ ဢလူဝ်း တေမႃးယူႇ မႃးႁပ်ႉၶႅၵ်ႇၸိူင်ႉၼႆ တႄႉတႄႉ မၼ်းသၢင်ႇထုၵ်ႇဢႃႈ။ ၵဝ်လူဝ်ႇႁဵတ်းတြႃးၼႆၼႆႉ ၵႂႃႇယွၼ်းတြႃး ပေႃးယွၼ်းတြႃး ႁဵတ်းတြႃး ၼၼ်ႉမၼ်းၵေႃႈပဵၼ်ရႁၢၼ်းတႃႇ ထမ်ႇမတိၼ်ႇၼႃႇၼၼ်ႉ သမ်ႉၵတ်ႉၶႅၼ်ႇၼိူဝ်ၽူဝ်ပႅတ်ႈယဝ်ႉ ၵမ်းၼႆႉ ပဵၼ်ရႁၢၼ်းတႃႇၵေႃႈ သထေးလူင်မႃႇၶၼႆႉ တိုၵ်ႉပဵၼ်ဢၼႃႇၶႃႇ။ ၵေႃႈၼႆ ၶဝ်ၵေႃႈထၢမ်ၵၼ်ၼႃႇ ၵေႃႈၼႆ ပေႃးဝႃႈလႆႈမႃးထူပ်းၺႃးၵၼ်ယဝ်ႉၼႆၵေႃႈ ၽူဝ်ၶႂ်ႈၸၢမ်းၸႂ် ထၢမ်လွင်ႈတြႃး တင်ႈတႄႇ ပုထုဇၼႃႇ တီႈပဵၼ်သေႃးတႃႇပၼ်ႇ ႁဵတ်းၸိူင်ႉႁိုဝ်၊ ယဝ်ႉၵေႃႈ သေႃးတႃႇပၼ်ႇၼႆႉ ၶိုၼ်ႈပဵၼ် သၵိတႃႇၵၢမ်ႇၼႆႉ ၸႂ်ပဵၼ်ၸိူင်ႉႁိုဝ်၊ သၵိတႃႇၵၢမ်ႇၼႆႉ တေၶိုၼ်ႈပဵၼ်ဢၼႃႇၵၢမ်ႇၼႆႉ ၸႂ်ပဵၼ်ၸိူင်ႉႁိုဝ်၊ ၵမ်းၼႆႉ ဢၼႃႇၵၢမ်ႇၼႆႉ တေၶိုၼ်ႈပဵၼ်ရႁၼ်းတႃႇလူး ၸႂ်ပဵၼ်ၸိူင်ႉႁိုဝ်။ မၼ်းတေလႆႈသင်ႇႁိုဝ် မၼ်းၵေႃႈဝႆႈ ၼၢင်းထမ်ႇမတိၼ်ႇၼႃႇ ထမ်ႇမတိၼ်ႇၼႃႇၵေႃႈ သမ်ႉဝႆႈပွၵ်ႈၶိုၼ်းဝႃႈ ဢၼ်ပိူၼ်ႈႁဵတ်းၵၼ်မိူဝ်ႈလဵဝ်ၼၼ်ႉ ၽူဝ်မၼ်းသမ်ႉဝႆႈမေးမၼ်း ၸိုဝ်ႈဝႆႈဝႃႈ ဝႆႈတီႈဢၼ်မၼ်းဝႆႈၽႃႈလိူင်သၢင်ႇၵၢၼ်း ဝႆႈလွင်ႈတၢင်းၼမ်ႉၵတ်ႉမၼ်းဝႃႈ ဢၼ်မေးမၼ်းဝႆႈလူးၼႆႉ မၼ်းသမ်ႉဝႆႈၵုမ်ႇၵျေးၸူးၶွင်ၵူၼ်းၸၢႆးဝႃႈ မၼ်းၵေႃႈမိူၼ်ၼၼ်လႄႈ ဝႆႈတွပ်ႇၵၼ်ၶိုၼ်းဝႃႈ ယၢင်ႇမၼ်းပဵၼ်လွင်ႈတၢင်းထမ်ႇမတိၼ်ႇၼႃႇလႄႈ ၼၢင်းထမ်ႇမတိၼ်ႇၼႃႇလႄႈ သထေးလူင်မႃႇၶၼႆႉ မၼ်းလုၵ်ႉတီႈၼၼ်ႈမႃး လွင်ႈဝႆႈတွပ်ႇၵၼ်ၶိုၼ်းၼႆႉ တီႈတႄႉ မၼ်းပဵၼ်ၸိူင်ႉၼၼ်ၼႃႇ။ တီႈတႄႉ မုၼ်ၸဝ်ႈတႄႉ မၼ်းလီဝႆႈၵူၼ်းႁိူၼ်းၼင်ႇၵဝ်ႇ။ ၵေႃႈၼႆ မၼ်းထၢမ်မႃးသၢင်ႈတီႈဢၼႃႇၵၢမ်ႇ တီႈပဵၼ်ရႁၼ်းတႃႇၼႆႉ သမ်ႉတေႁဵတ်းႁိုဝ်ၼႆ ထမ်ႇမတိၼ်ႇၼႃႇၼႆႉ ႁၢမ်ႈမၼ်းဝႆႉဝႃႈ ဢၼ်ၼႆႉ မၼ်းဢမ်ႇၸႂ်ႈပဵၼ်ၼႃႈတီႈ တၵႃႇမႃႇၶမႃးထၢမ်ၼႆဝႃႈ မၼ်းဢသၢၵ်ႈမၼ်းထိုင်မၼ်းၼႃႇ မၼ်းလီထၢမ်ၼႆဝႃႈ ဢၼ်ၼႆႉမၼ်း ဢၼ်ႁဝ်းဢမ်ႇထိုင်ၼႆႉ ယႃႇပေထၢမ်ၼႆဝႃႈ ဢမ်ႇလီႁူႉၼႆဝႃႈ မၼ်းဢမ်ႇၸႂ်ႈပုၼ်ႈၽွၼ်းတႃႇတေထၢမ်ၼႆဝႃႈ တႄႇပေႃးၶႂ်ႈႁူႉၵေႃႈ ထၢမ်ၽြႃးၼႆ ပိူၼ်ႈၸင်ႇတေႁူႉဝႃႈ ဢေႃႈ ထမ်ႇမတိၼ်ႇၼႃႇၼႆႉ ပဵၼ်ရႁၼ်းတႃႇၵႂႃႇ ဢီႈသင် ရႁၼ်းတႃႇသမ်ႉဝႆႈ ၵူၼ်းႁိူၼ်းဢီႈသင်ၼႃႇ သမ်ႉဝႆႈဢၼႃႇၵၢမ်ႇဢီႈသင်ၼႃႇ မၼ်းလုၵ်ႉတီႈၼၼ်ႈမႃး။ ၵွပ်ႈပိူဝ်ႈဝႃႈ မၼ်းၼႆႉဝႆႈၵုမ်ႇၵျေးၸူးၵူၼ်းၸၢႆးဝႃႈ။ ၵွပ်ႈပိူဝ်ႈဝႃႈ မၼ်းၵေႃႈပဵၼ်ၵျေးၸူးယႂ်ႇမၼ်းၼၼ်ႉၼႃႇ ဢဝ်မၼ်းၶဝ်ႈမႃးၼႂ်းသႃႇသၼႃႇၵေႃႈပိူင်ၼိုင်ႈ သမ်ႉဝႆႈၵုမ်ႇၵျေးၸူးၵူၼ်းၸၢႆးၼၼ်ႉၼႃႇ ပဵၼ်ၸိူင်ႉၼၼ်။ ၼၢင်းထမ်ႇမတိၼ်ႇၼႃႇၼႆႉ ၸင်ႇလႆႈဝႆႈတွပ်ႇၶိုၼ်းဝႃႈ ဢၼ်ၶုၼ်သထေးလူင်ၼၼ်ႉၼႃႇ ဝႆႈသင်ၼႃႇ ဝႆႈၵုမ်ႇၵျေးၸူး တီႈပဵၼ်ရႁၼ်းတႃႇ ၼၼ်ႉၵေႃႈ ႁဝ်းဝႃႈ ဝႆႈၵုမ်ႇၵျေးၸူး ၽႃႈလိူင်သၢင်ႇၵၢၼ်းဝႃႈ။ ၼႆႉ မၼ်းၶတ်းၸႂ်ႁႂ်ႈၵၼ်ၼၼ်ႉၼႃႇၼေႃႈ ႁဝ်းဝႃႈ ၵႃႈပိူင်ပၢၼ်ၽြႃးပဵၼ်ၸဝ်ႈၼၼ်ႉ ဢမ်ႇၸႂ်ႈဝႃႈ ပေႃးလႆႈတြႃးလႄႈ တေလႆႈၶဝ်ႈၼႂ်းသႃႇသၼႃႇမူတ်းတႄႉၵေႃႈ ဢမ်ႇၸႂ်ႈၸိူင်ႉၼၼ်ၼႃႇၵေႃႈ ယႃႇပေဢဝ်မီးၸႂ်ၸိူင်ႉၼၼ်ၼႃႇ။ မၢင်ၵေႃႉ မၼ်းပႆႇၽွမ်ႉတႃႇတေၶဝ်ႈတူၺ်းလူး ပေႃးၽွမ်ႉၵေႃႈ ၶႅၼ်းလီယဝ်ႉ မၼ်းၸင်ႇတေလႆႈၵိုၼ်း မၼ်းၸင်ႇတေလႆႈၸွႆႈၵၼ်ႁဵတ်းၵၢၼ်သႃႇသၼႃႇ ထၢမ်ၵၢၼ်သႃႇသၼႃႇၵႂႃႇ။ ပေႃးဝႃႈဢတ်ႉတၼမ်ၼႆၵေႃႈ မၼ်းပေႉဢၼတ်ႉတပႅတ်ႈၼႃႇ။ ပေႃးၵူၼ်းႁဵတ်းတြႃးၼမ်ၼႆ ပေႉၵူၼ်းႁဵတ်းတြႃးပႅတ်ႈ။ ၵူၼ်းဢၼ်ႁဵတ်းတြႃးၼမ်ၼႆၵေႃႈ မၼ်းပေႉၵူၼ်းဢၼ်ႁဵတ်းတြႃး။ ႁဝ်းသမ်ႉႁဵတ်းတြႃးယူႇ ပိူၼ်ႈသမ်ႉႁဵတ်းၼႆၵေႃႈ ပိူၼ်ႈၵေႃႈယူႇဢမ်ႇလႆႈ။ ၵူၼ်းတီႈႁဵတ်းတြႃးၼမ် မၼ်းၵေႃႈၸၢင်ႈပေႉ ဢၼ်ၵူၼ်းဢမ်ႇႁဵတ်းတြႃး။ ၵူၼ်းဢၼ်ဢမ်ႇႁဵတ်းတြႃးၼႆႉ ယူႇၸရိူဝ်ႈၸရႃႇ ယူႇဝဝ်ႈၵိၼ်ဝၢင်းၵႂႃႇ ၼမ်လိူဝ်သေၵူၼ်းႁဵတ်းတြႃးၼႆႉၵေႃႈ ၸၢင်ႈပေႉၵူၼ်းတြႃးပႅတ်ႈ။ ၸွင်ႇဝႃႈ ပေႃးဢတ်ႉတၼမ်ၵေႃႈ ပေႉဢၼတ်ႉတပႅတ်ႈ၊ ပေႃးဢၼတ်ႉတၼမ်ၼႆၵေႃႈ ပေႉဢတ်ႉတပႅတ်ႈ။ ယဝ်ႉၵေႃႈ မိူဝ်ႈၼၼ်ႉ ယူႇႁေႃယူႇႁိူၼ်းယူႇသင် မၼ်းၵေႃႈယူႇလႆႈႁဵတ်းလႆႈယူႇ မိူဝ်ႈႁဝ်းဢမ်ႇပႆႇၽွမ်ႉတိူဝ်ႉ။ ပေႃးၽွမ်ႉတႄႉၵေႃႈ ႁႃလီဝႃႈမၼ်းဢမ်ႇမီး။ ပေႃးမၼ်းၶႂ်ႈၵႂႃႇ ပေႃးမၼ်းၶႂ်ႈႁွတ်ႈၶႂ်ႈထိုင်တႄႉတႄႉၵေႃႈ ပေႃးႁဝ်းဝၢင်းလႆႈၸုၼ်ႉလႆႈၵေႃႈ ႁႃလီဝႃႈမၼ်းဢမ်ႇမီးၼႃႇ။ ၵူၺ်းၵႃႈ မၢင်ၽွင်ႈမၢင်ပွၵ်ႈ ႁဝ်းတိုၵ်ႉႁဵတ်းၵၢၼ်တြႃးယူႇ ထၢတ်ႈၸႂ်မၼ်းတိုၵ်ႉမႃးယူႇၼႆႉ ၼင်ႇပေႃးမၼ်းၸၢင်ႈယၢပ်ႇ။ ဢလူဝ်း ပေႃးၵႂႃႇႁဵတ်းၵႂႃႇတီႈတီႈၼႆႉ တေလႆႈတြႃးယူႇၼႆႉ ပေႃးလႆႈတြႃးမႃးၼႆႉ ပေႃးပဵၼ်ၵူၼ်းၸၢႆးမႃး ၵဝ်တေလႆႈပဵၼ်မုၼ်ၸဝ်ႈယူႇ၊ ပေႃးၵဝ်ပဵၼ်မုၼ်ၸဝ်ႈၼႆႉ ၽႂ်တေတူၺ်းလႃႇ တင်းႁေႃတင်းႁိူၼ်း လုၵ်ႈၵဝ်မေးၵဝ် ၸႃႉပဵၼ်မႄႈယိင်းၵေႃႈ ပေႃးၵဝ်လႆႈတြႃး ၵဝ်သမ်ႉပဵၼ်မႄႈၶၢဝ်ၼႆႉ ၽူဝ်ၵဝ် လုၵ်ႈၵဝ် လၢၼ်ၵဝ် ႁိူၼ်းၵဝ် ၽႂ်သမ်ႉတေတူၺ်းၶဝ်လႃႇၼႆ မၼ်းဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇ။ ၵၢပ်ႈပၢၼ်ၽြႃးပဵၼ်ၸဝ်ႈၵေႃႈ မၼ်းဢမ်ႇၸႂ်ႈမိူၼ်ၼင်ႇ သထေးလူင်ထမ်ႇမတိၼ်ႇၼႃႇ မၼ်းဢမ်ႇၸႂ်ႈၼင်ႇၵဝ်ႇ။ ၵမ်ႈၼမ် ၼႂ်းမိူင်းသႃႇဝတ်ႉထိၼႆႉ မၼ်းမီးယူႇ ၵူၼ်းတီႈပဵၼ်သေႃးတႃႇပၼ်ႇၼႆႉ မီးယူႇ 50 လၢၼ်ႉၼေႃႈ။ မိူၼ်ၼင်ႇဢၼႃႇထပိၼ်ႇတိၵသထေးၼႆႉၵေႃႈ တူဝ်မၼ်းၵေႃႈပဵၼ်သေႃးတႃႇပၼ်ႇ၊ မေးမၼ်းၵေႃႈပဵၼ်သေႃးတႃႇပၼ်ႇ၊ လုၵ်ႈယိင်းမၼ်းသွင်ၵေႃႉ ၵေႃႉၼိုင်ႈပဵၼ်သၵိတႃႇၵၢမ်ႇ ၵေႃႉၼိုင်ႈသမ်ႉပဵၼ်သေႃးတႃႇပၼ်ႇ။ လုၵ်ႈၸၢႆးမၼ်းၼႆႉၵေႃႈ သမ်ႉပဵၼ်သေႃးတႃႇပၼ်ႇၼႃႇ။ တိုၼ်းႁိူၼ်းၶဝ်ၵေႃႈပဵၼ်သေႃးတႃႇပၼ်ႇ ပဵၼ်ဢရိယႃႇပုၵ်ႉၵူဝ်ႇမူတ်းၼႃႇ။ ၶဝ်ၵေႃႈယင်းတိုၵ်ႉႁဵတ်းတိုၵ်ႉသၢင်ႈ တိုၵ်ႉလူႇတိုၵ်ႉတၢၼ်း ပိူဝ်ႈၵႃႈသတ်ႉထႃးမၼ်း မၼ်းတူၵ်းၶဝ်ၼၼ်ႉၵႃႈ။ တႃႇတေလုမ်းလႃးသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၵေႃႈ မၼ်းထၢင်ႇႁၢင်ႈလီၼႃႇ။ ၸဝ်ႈသင်ႇၶႃႇရႁၢၼ်းၼႆႉ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၼေႃႈ မၼ်းဢမ်ႇၸႂ်ႈဝႃႈၵေႇၵေႇၼႃႇ။ ပေႃးမၼ်းမီးၵူၼ်းတူၺ်းတႄႉတႄႉ ႁႂ်ႈႁဝ်းဝႃႈ ၵၢပ်ႈပၢၼ်ႁဝ်းမိူဝ်ႈလဵဝ်ၵၼ်ၼႆႉ ယႃႇပေဝႃႈ ဢၢၼ်ႇႁူဝ်မိုၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၼႃႇ။ မီးမွၵ်ႈ 400-500 900 1000 ၵေႃႈ ပေႃးၶႂ်ႈလိူဝ်ၸႂ်ယဝ်ႉၼႃႇ။ ၵူၼ်းႁဵတ်းၶဝ်ႈသွမ်းၽၵ်းသွမ်းမၼ်းၼႆႉ ပေႃးၶႂ်ႈၵၢၼ်ႉယဝ်ႉၼႃႇ ၵႃႈတီႈဝႃႈမၼ်း။ ပေႃးၵၢပ်ႈပၢၼ်ၽြႃးပဵၼ်ၸဝ်ႈၼႆႉ တေတၢၼ်ႇႁိုဝ်လႃႇ။ သင်ႇၶႃႇရႁၢၼ်းမီးပဵၼ်သႅၼ်ပဵၼ်လၢၼ်ႉၼႆႉ ပေႃးမၼ်းမီးသေႃးတႃႇပၼ်ႇ ပဵၼ်ဢရိယႃႇၼႆႉ မၼ်းၼပ်ႉတေပဵၼ်သတ်ႉထႃးလႆႈလူး။ ႁဝ်းဝႃႈပဵၼ်ၵူၼ်းပုတ်ႉထသႃႇသၼႃႇၵေႃႈ မၼ်းယင်းမေႃမီးၸႂ်ပိူင်ႈၸႂ်ၵိူင်းၼႃႇ သတ်ႉထႃးမၼ်းၸဝ်ႈမေႃလူႉၼႃႇ ပေႃးဢမ်ႇပႆႇပဵၼ်ဢရိယႃႇ။ ၼႆႉၵေႃႈ မိူၼ်ၼၼ် ၼႆႉပဵၼ်ဝႃႈ ပျေႃႇၸွမ်းလွင်ႈၼႂ်းၵၢၼ်သႃႇသၼႃႇ။ ၽြႃးပဵၼ်ၸဝ်ႈၵေႃႈ ယူႇၼႂ်းမိူင်းသႃႇဝတ်ႉထိၼႆႉ ၼမ်လိူဝ်ပိူၼ်ႈၼႃႇ၊ ၵွပ်ႈပိူဝ်ႈပဵၼ်ဢရိယႃႇၼမ်ၼႆႉ။ ဢရိယႃႇဝႃႈၼၼ်ႉ မၼ်းပဵၼ်ၵေႃႉဢၼ်ပႃႇတၢင်းၼႃႈ ပွၵ်ႈၶိုၼ်းတၢင်းလင်။ သတ်ႉထႃးၵေႃႈ ပိူၼ်ႈၵေႃႈ ၸိုၼ်ႈပွတ်ႇၶၢဝ်သႂ်။ ပေႃးဝႃႈ သင်ႇၶႃႇရႁၢၼ်း ၸၢင်ႈတိုဝ်းၵမ်တြႃးၵေႃႈ မၼ်းငၢႆႈၼၼ်ႉၼႃႇ။ လွင်ႈယူႇလွင်ႈသဝ်းမၼ်း တေႃႈတႄႉယူႇလႆႈ တဵမ်ထူၼ်ႈလႆႈၼႆၵေႃႈ ႁဵတ်းၵၢၼ်တြႃးၵေႃႈ ထၢင်ႇႁၢင်ႈႁဵတ်းၼႃႇ။ မၢင်ၵေႃႉ တင်ႈၸႂ်ႁဵတ်းၵၢၼ်တြႃးယူႇ ပိူဝ်ႈၵၢၼ်လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈ မၼ်းတဵမ်ထူၼ်ႈၼႆၵေႃႈ မၼ်းၵေႃႈဢမ်ႇလႆႈၼင်ႇၵဝ်ႇ။ ယၢင်ႇၼၼ် မိူၼ်ၼင်ႇၸဝ်ႈရႁၢၼ်းၶဝ် ၵႂႃႇႁႃတြႃး ဢၼ် 500 ၼၼ်ႉ ၵႂႃႇႁႃတြႃးမႃးယဝ်ႉၼႆႉ ၵႂႃႇတူၺ်းၼႆႉ ဢႃႇႁႃႇရမၼ်းမိူၼ်ၸႂ် ၵေႃႈလႆႈတၵႃႇမႃးလူင်မၼ်း သမ်ႉဝႃႈ ႁဵတ်းသင်ၼႆ ၸဝ်ႈၶဝ်ၼႆႉ ႁဵတ်းသင်သမ်ႉယူႇၸွမ်းၵၼ်ပဵၼ်မူႇ ယူႇဢွၵ်ႇမႃးၵေႃႈလႆႈၼိုင်ႈပႃးၼိုင်ႈပႃးၼႆၼႃႇ ၸင်ႇလႆႈထၢမ် ႁဵတ်းသင်ၼႆ ၸဝ်ႈၶဝ်ပဵၼ် ဢေႃႈ ႁဝ်းမီးၵတိၼိုင်ႈၵၼ်ဝႆႉ တေဢမ်ႇလႆႈဢူၼ်မေႃး တေလႆႈယူႇႁင်းၽႂ်ႁင်းမၼ်း ပေႃးယူႇၸွမ်းၵၼ်သွင်ၵေႃႉၼႆႉ ၵမ်းၼမ်သူပ်းၼမ်။ ပေႃးပဵၼ်ၼၼ် ဢေႃႈ တြႃးတီႈၸဝ်ႈၶဝ်ႁဵတ်းၼႆႉ ၶႃႈႁဵတ်းလႆႈႁႃႉ လႆႈၼႆႉ ပေႃးမၼ်းႁဵတ်းၵၢၼ်တြႃး မၼ်းပဵၼ်ဢၼႃႇၵၢမ်ႇၵႂႃႇ ယဝ်ႉၵႃႈတၢင်းၼၼ်ႉ သမ်ႉလႆႈဢၽိၺ်ႇၺႃႇၼႃႇ ႁူႉၸႂ်ၶဝ်မူတ်းမူတ်းဝႃႈ ၶဝ်ၸဝ်ႈၼႆႉ တေလႆႈတြႃး ဢမ်ႇလႆႈတြႃး ဢမ်ႇႁူႉၼေႃႈၼႆႉ တူၺ်းၵႂႃႇၼႂ်းၸႂ်ၶဝ်ၼႆႉ ဢမ်ႇလႆႈၵေႃႉဝႃႈ တြႃးၼႆႉ ၸဝ်ႈရႁၢၼ်းၶဝ်ၼႆႉ ၵွပ်ႈပိူဝ်ႈသင်လႄႈ ဢမ်ႇလႆႈၼႆဝႃႈ။ ပေႃးမႃးဝူၼ်ႉတူၺ်း မၢင်ၵေႃႉဢမ်ႇၸိူၵ်ႈၵိၼ်ၽဵတ်း မၢင်ၵေႃႉဢမ်ႇၸိူၵ်ႈၵိၼ်ဢၼ်သူမ်ႈ မၢင်ၵေႃႉဢမ်ႇၸိူၵ်ႈၵိၼ်ဢၼ်ၸၢင် မၢင်ၵေႃႉဢမ်ႇၸိူၵ်ႈၵိၼ်ဢၼ်ၸဵမ်းဝႃႈ မၼ်းၵေႃႈၶတ်းၸႂ်လႆႈႁဵတ်းဢႃႈ။ ၵေႃႉဢၼ်ၸိူၵ်ႈၵိၼ်ဢၼ်ၸဵမ်းၵေႃႈ ဢၼ်ၸဵမ်းၵႂႃႇၵႃႈ၊ ၵေႃႉဢၼ်ၸိူၵ်ႈၵိၼ်ဢၼ်ဝၢၼ်ၵေႃႈ ဢၼ်ဝၢၼ်ၵႂႃႇၵႃႈ။ ပေႃးပဵၼ်ၼၼ်ၼႆ ဢႃႇႁႃႇရတၢင်းၵိၼ်ၼႆႉ မၼ်းတဵမ်ဢဝ်ၼႆ ၶဝ်ႁဵတ်းၵၢၼ်တြႃး ထိုင်တီႈဢွၵ်ႇၵႂႃႇမႃးၵေႃႈ ပဵၼ်ရႁၼ်းတႃႇမူတ်းယဝ်ႉ။ ၼႆႉ ပေႃးပဵၼ်ရႁၼ်းတႃႇဢေႃႈ ၶဝ်ပေႃးၵႂႃႇလဝ်ႈထိုင်တီႈၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈၵေႃႈဝႃႈ လီဢႃႈ လီၼႆႉ ၶွင်လီၼၼ်ႉ ၶႅမ်ႉၼႃႇ သၢင်ႈတုင်ၼႃႇ တဵမ်ထူၼ်ႈၵူႈၸိူဝ်ႉၵူႈလွင်ႈ ၶဝ်မိူဝ်းလဝ်ႈၼႄၽြႃးပဵၼ်ၸဝ်ႈ။ ၵမ်းၼႆႉ သမ်ႉမီးၸဝ်ႈရႁၢၼ်းပႃးၼိုင်ႈ ၶႂ်ႈၵႂႃႇဝႃႈၵမ်းၼႆႉ မႄႈဢွၵ်ႇတၵႃႇၼႆႉ ႁူႉၸႂ်တႄႉႁႃႉၼႆ မၼ်းၵေႃႈၵႂႃႇ ယွၼ်းၶႂၢင်ႉၽြႃးပဵၼ်ၸဝ်ႈ ၵႂႃႇ ပေႃးမၼ်းႁူႉၸႂ်ၵဝ်တႄႉတႄႉ ၵဝ်ဢွၵ်ႇတၢင်းမႃးၵေႃႈ မၼ်းႁိူဝ်ႉၼႃႇ ၶယၼ်ၼမ်ႉမႃးၼႆၼႆႉ ပေႃးမၼ်းႁူႉၸႂ်ၵဝ်တႄႉတႄႉ မၼ်းတေႁႂ်ႈၵူၼ်းဢဝ်ၼမ်ႉမႃးပၼ်ၵဝ်ၵူၺ်းၵႃႈၼႆဝႃႈ။ ယူႇယူႇ သမ်ႉဢဝ်မႃးပၼ်တႄႉဝႃႈ ၼမ်ႉၼၼ်ႉ ဢဝ်မႃးပၼ် ပေႃးမၼ်းႁူႉၸႂ်ၵဝ်တႄႉတႄႉ ဝၼ်းဝႃးၼႆႉ မၼ်းႁူၵ်းဝိူဝ်ၼႃႇ ဢူဝ်ႈ သင်ဝႃႈမီးၵူၼ်းမႃးပတ်ႉၽဵဝ်ႈၵၼ်ၼႆ ၶႅမ်ႉမႃးၼႆ ပေႃးပဵၼ်ၼၼ်ၼႆ မၼ်းၵေႃႈႁွင်ႉဢဝ်ၵူၼ်း ၼႂ်းဝၢၼ်ႈမၼ်းၵႂႃႇပတ်ႉပၼ်တႄႉဝႃႈ။ မၼ်းၶႂ်ႈၵူဝ်မႃးၵမ်းၼႆႉ ပေႃးဝႃႈမၼ်းႁူႉၸႂ်ၵဝ်တႄႉတႄႉ ပေႃးမိူဝ်ႈၽုၵ်ႈၵၢင်ၼႂ်ၸဝ်ႉမႃးၼႆႉ ၵဝ်ၶႂ်ႈၵိၼ်ၽၵ်းမဵဝ်းၼႆႉမဵဝ်းၼႆႉ။ သင်ဝႃႈမၼ်းတၢမ်တူဝ်မၼ်းမႃး ၵမ်းလဵဝ်ၼႆႉ ၶႅမ်ႉ မိူဝ်ႈၽုၵ်ႈၼႆႉ ၽုတ်းမႃးတႄႉဝႃႈၼၼ်ႉ ၽုတ်းမႃးတႄႉ ႁိူဝ်ႉ တၵႃႇၼႆႉ ႁူႉၸႂ်တႄႉၼေႃႈ ၼႆဝႃႈ။ မၼ်းၵေႃႈၶႃးၸႂ်လႄႈ ၵေႃႈလႄႈ ႁၢမ်ႈၵူဝ်ဝႃႈ ၵမ်းၼႆႉ ပေႃးတေဝူၼ်ႉၽိတ်းၼႆ ႁၢမ်ႈ တၵႃႇၼႆႉ သမ်ႉတေႁူႉဝႃႈ သမ်ႉတေဢၢႆဝႃႈ ဢလူဝ်း တေႁဵတ်းၸိူင်ႉၼႆ ယူႇဢမ်ႇလႆႈဝႃႈ ၵမ်းၼႆႉ ၼႅတ်ႈလၵ်ႉပွၵ်ႈမိူဝ်းဝႃႈ။ ယဝ်ႉၵေႃႈ ပေႃးဝႃႈမၼ်းႁူႉၸႂ်မူတ်းယဝ်ႉၼႃႇ ၵႂႃႇဝႆႈသႃၽြႃးပဵၼ်ၸဝ်ႈဢႃႈ၊ ၽြႃးပဵၼ်ၸဝ်ႈဝႃႈ ဢမ်ႇလႆႈ ပွၵ်ႈမိူဝ်းၶိုၼ်းၼႆဝႃႈ၊ သမ်ႉတေလႆႈႁဵတ်းၶိုၼ်းၶႃႈလႃႇၼႆ မၼ်းလူဝ်ႇထိင်းၸႂ်မိူဝ်းဢၼ်လဵဝ်ၼႆဝႃႈ၊ ယႃႇပေၵႂႃႇဝူၼ်ႉသင်ၼႆဝႃႈ၊ ထိင်းၸႂ်ဢၼ်လဵဝ်ၼႆဝႃႈ၊ ယႃႇပေႁႂ်ႈၸႂ်ၼႆႉၽုင်ႉပိဝ်ဢႃႈ။ ပေႃးမၼ်းတေဢွၵ်ႇၵႂႃႇတၢင်းၼွၵ်ႈၵေႃႈ တိုတ်ႉမႃးၼိတ်းၼိတ်းဝႃႈ၊ ယႃႇပေၵႂႃႇဝူၼ်ႉလွင်ႈတၢင်းတႂ်ႈတၢင်းၼိူဝ်၊ ယႃႇပေဝူၼ်ႉတၢင်းလင်တၢင်းၼႃႈ၊ ယႃႇပေၵႂႃႇဝူၼ်ႉလွင်ႈၽိတ်းလွင်ႈသင်ၼၼ်ႉၼႃႇ၊ မၼ်းၵေႃႈထိင်းၸႂ်ၼႆႉ ထိင်းၸႂ် ၵေႃႈလႆႈပဵၼ်ရႁၢၼ်းတႃႇၵႂႃႇၼၼ်ႉ ၸဝ်ႈပၢၼ်ၼၼ်ႉၵေႃႈ ၵေႃႈလႆႈထိုင်တီႈပဵၼ်ရႁၢၼ်းတႃႇၵႂႃႇၼႆႉ မၼ်းသမ်ႉၶိုၼ်းႁူႉဢတိၵ်ႈၵႃႇလပူၼ်ႉမႃးဝႃႈ။ ႁူႉဢတိၵ်ႈၵႃႇလပူၼ်ႉမႃးသိုဝ်ႈၼႆႉ တၵႃႇမႄႈဢွၵ်ႇၼၼ်ႉ သမ်ႉၶဝ်ယၢမ်ႈပဵၼ်ၽူဝ်မေးၵၼ်ၼႆႉ လၢႆပွၵ်ႈယဝ်ႉဝႃႈ။ ၶဝ်ယၢမ်ႈပဵၼ်ၽူဝ်ပဵၼ်မေးၵၼ်ၼႆႉ ဢလူဝ်း ၵိူတ်ႇသင်ႇၼေႇၵတြႃးၼႃႇဝႃႈ။ ၵေႃႈလႆႈမၼ်းၵေႃႈတူၺ်း ဢေႃႈ မၼ်းၼႆႉ လႆႈၶႃႈလႆႈႁႅမ်ၵႂႃႇမႃးၼႆႉ ပဵၼ်လၢႆပွၵ်ႈလူးၼႆဝႃႈ။ မၼ်းတိုၵ်ႉသိုပ်ႇဝူၼ်ႉၼႆလႄႈ တၵႃႇၼၼ်ႉသမ်ႉဝႃႈ ဢၼ်ၶႃႈႁဝ်းႁဵတ်းပုၼ်ႈၽွၼ်းလီတႃႇၸဝ်ႈႁဝ်းၼႆႉၵေႃႈမီး ဝူၼ်ႉပွၵ်ႈၵႂႃႇၶိုၼ်းတၢင်းလင်တူၺ်းလႄႈၼႆဝႃႈ။ ဢၼ်မၼ်းလႆႈၸွႆႈလိူဝ် ဢသၢၵ်ႈဢီႈသင် မၼ်းၵေႃႈမီးတင်းၼမ်ၼၼ်ႉၼႃႇ ၸႂ်ႈဝႃႈ ႁဵတ်းႁၢင်ႈမၼ်းၵူၺ်းၼင်ႇၵဝ်ႇ။ ၼႆႉႁဝ်းဝႃႈ လွင်ႈဢၼ်ၵၢၼ်ႁူႉၸႂ်ပိူၼ်ႈၼၼ်ႉ မိူၼ်ၼင်ႇတီႈႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ မိူၼ်ၼင်ႇၼၼ်ႉ ထႃႈပိၼ်ႇ ပိူၼ်ႈၵေႃႈပဵၼ်ဢရိယႃႇ ပိူၼ်ႈၵေႃႈတိုၵ်ႉပဵၼ်ၵူၼ်းႁိူၼ်းယူႇ။ မိူၼ်ၼင်ႇၼၢင်းဝိသႃႇၶႃႇၼႆႉၵေႃႈ ပိူၼ်ႈၵေႃႈပဵၼ်ဢရိယႃႇ ပိူၼ်ႈၵေႃႈတိုၵ်ႉပဵၼ်ၵူၼ်းႁိူၼ်းၼႆႉ ပဵၼ်ဢုပႃႇသိၵႃႇ တႃႇတေၸွႆႈလုမ်းလႃးသႃႇသၼႃႇပုတ်ႉထၶမ်း ၽြႃးပဵၼ်ၸဝ်ႈ ၸဝ်ႈရႁၢၼ်းၶဝ် ၽြႃးပဵၼ်ၸဝ်ႈ တႃႇတေတူၺ်းထိုင်ၼႂ်းဝတ်ႉဝႃးၽႃသိူဝ်ႇၼႆႉ ပိူၼ်ႈၵေႃႈပဵၼ်ဢရိယႃႇၵႂႃႇ။ မၼ်းၵေႃႈဢမ်ႇပဵၼ်လွင်ႈတၢင်းသင် ပိူၼ်ႈၵေႃႈယူႇမီးၽူဝ်မီးမေးၵၼ်ၵႂႃႇၼၼ်ႉၵေႃႈ ႁဝ်းဝႃႈ သင်ဝႃႈ မၼ်းၵႆႉမီးၼႃႇ ပေႃးႁဵတ်းၵၢၼ်တြႃးတႄႉတႄႉမႃးၼႆႉ ပေႃးတေႁဵတ်း တေၶတ်းၸႂ် မၼ်းၸၢင်ႈမီးဢၼ်ယၢပ်ႇ။ ဢလူဝ်း ပေႃးၶတ်းၸႂ်တိၵ်းတိၵ်းၼႆႉ ၵမ်ႈပေႃးလႆႈၼႆႉ တေႁဵတ်းႁိုဝ်ၼႆႉ ဢလူဝ်း မၼ်းလႆႈၼႆႉလီၵႃႈ ဢၼ်ဝႃႈတေပဵၼ် ပဵၼ်ၼႆႉ ဢဝ်ဝႆႉၵွၼ်ႇၼႃႇ။ မၼ်းၵပ်းၵၢႆႇလူၺ်ႈလွင်ႈဢၼ်ၼုင်ႈဢၼ်ဝႆၼေႃႈ။ တႄႇဝႃႈပဵၼ်ဢရိယႃႇလႄႈ တူဝ်လႆႈၼုင်ႈၽႃႈထိုင်သင်ၵၢၼ်းမၼ်းမူတ်း မၼ်းဢမ်ႇၸႂ်ႈၼႃႇ။ မၼ်းပဵၼ်ၵူၼ်းႁိူၼ်းၵေႃႈမီးယူႇၼႃႇ။ ဢၼ်ၼႆႉႁဝ်းဝႃႈတႅၵ်ႈၼိူင်းၼႆႉ ပိူၼ်ႈယင်းတိုၵ်ႉမီးၽူဝ်မီးမေးၵေႃႈမီးလႄႈၼႃႇ။ ၵေႃႈပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ပိူၼ်ႈၵေႃႈမီးလုၵ်ႈမီးမေးယူႇ။ လိူဝ်သေပဵၼ်ဢၼႃႇၵၢမ်ႇၼႆႉ တေလႆႈယူႇႁင်းၽႂ်ႁင်းမၼ်း။ ပေႃးပဵၼ်ၵူၼ်းယိင်းၼႆႉ တေလႆႈၼႅတ်ႈၶဝ်ႈမႃးၼႂ်းသႃႇသၼႃႇဝႆးဝႆးဢႃႈ ပေႃးပဵၼ်ဢၼႃႇၵၢမ်ႇ။ ပေႃးဢမ်ႇပဵၼ်ၸိူင်ႉၼၼ် မဵဝ်းဝႃႈၵၢၼ်ၽူဝ်ၵၢၼ်မေး ဢၼ်ဝႃႈၼၼ်ႉ ၵူၼ်းယိင်းၼႆႉ မၼ်းၸၢင်ႈဝႃႈၼႃႇ။ ၵူၼ်းၸၢႆးၼႆႉ မၼ်းပဵၼ်ၵေႃႉဢၼ်မႃးႁႃၼေႃႈ။ မၼ်းပဵၼ်ၸိူင်ႉၼၼ် မၼ်းၸၢင်ႈၽိတ်းဝႃႈ ၸၢင်ႈတူၵ်းၼႃႈလၢႆးဝႃႈ ပေႃးမႃးပဵၼ်ၽူဝ်ပဵၼ်မေး ဢမ်ႇလႆႈဝႃႈ တီႈလႂ်ၼႆႉ မၼ်းမီးလွင်ႈတၢင်းႁႄႉႁပ်ႉဝႆႉၸိူင်ႉၼၼ်လႄႈ ပေႃးဝႃႈပဵၼ်ၵူၼ်းယိင်းၼႆႉ တီႈလႂ်ၶဝ်ႈထမ်းၼႂ်းသႃႇသၼႃႇၵမ်းလဵဝ်။ ပေႃးယူႇပဵၼ်ၵူၼ်းၼႆႉ တိုၵ်ႉမီးၽူဝ်မီးမေးဢမ်ႇလႆႈ ၽူဝ်ၸၢင်ႈတူၵ်းၼႃႈလၢႆးဝႃႈ။ ပေႃးမႃးယူႇသဝ်းၸွမ်း ၵူၺ်းၵႃႈ ပေႃးပဵၼ်ၵူၼ်းၸၢႆးၼႆႉ မၼ်းပဵၼ်ၵေႃႉၵႂႃႇႁႃပိူၼ်ႈၼေႃႈ မၼ်းၸၢင်ႈပိူၼ်ႈမႃးႁႃမၼ်းၼႃႇ။ ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ပဵၼ်တြႃး တီႈႁဝ်းထုၵ်ႇလီႁူႉ ထုၵ်ႇလီၶဝ်ႈၸႂ် ထုၵ်ႇလီႁူႉ လွင်ႈတၢင်းၶတ်းၸႂ်ႁဝ်း မွၵ်ႈၵႃႈႁိုဝ် လွင်ႈတၢင်းဢၼ်တေပဵၼ် ပဵၼ်ၼၼ်ႉ မၼ်းလမ်ႇလွင်ႈ၊ လွင်ႈဢၼ်ၼုင်ႈဢၼ်ဝႆၼၼ်ႉ မၼ်းလမ်ႇလွင်ႈ။ ႁဝ်းၼုင်ႈႁဝ်းဝႆယူႇၼႆႉ ပေႃးႁဝ်းႁဵတ်းၵၢၼ်တြႃး ႁဝ်းႁဵတ်းၵၢၼ်တႃႇၼ သီႇလ ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉၵေႃႈ မၼ်းၵေႃႈဢမ်ႇထူဝ်းတႃႇ။ မၼ်းပဵၼ်ၽေး ပဵၼ်ၽႆး ပဵၼ်ၶိုၼ်း တႃႇႁဝ်းဝႆႉၼၼ်ႉၵေႃႈ တေဢွၼ်ႁဝ်းတူၵ်းၼႃႈလၢႆးၵွၼ်ႇၼႃႇ မိူၼ်တေႇဝတၢတ်ႈၼၼ်ႉၼႃႇ တူၵ်းတိူင်းလိပ်းလူင်း ၼုင်ႈၽႃႈသင်ႇၵၢၼ်းယူႇသေတႃႉၵေႃႈ ၼႆႉ ၽႅၼ်ႇလိၼ်ၼႆႉ ဢူၼ်ႈလႆႈဢိုၼ်လူင်းၵႂႃႇထိုင်ၼႃႈလၢႆး တေႃႇထိုင်မိူဝ်ႈလဵဝ်ၼႆႉ လိပ်းဢဝ်ၵမ်းလဵဝ်ၼၼ်ႉ ၸႂ်ႈဝႃႈတၢႆ ဢိုၼ်လူင်းၵႂႃႇထိုင် ႁွတ်ႈထိုင်မႁႃႇဢဝေႇၸီႇပုၼ်ႉၼႃႇ။ ၸႂ်ႈဝႃႈ ၽႃႈလိူင်သင်ႇၵၢၼ်းၼႆႉ မၼ်းတေပဵၼ်ထွတ်ႈမျၢတ်ႈ မူတ်းသဵင်ႈသဵင်ႈ ၵေႃႈဢမ်ႇၸႂ်ႈၼင်ႇၵဝ်ႇ။ ပေႃးဢမ်ႇၸွမ်းသဵၼ်ႈတၢင်းၽြႃးပဵၼ်ၸဝ်ႈၼႆၵေႃႈ တူၵ်းၼႃႈလၢႆးၼင်ႇၵဝ်ႇ တီႈၵူဝ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းၵၢၼ်ႁဝ်းမႃးႁဵတ်းၵၢၼ်တြႃး ႁွင်ႈႁွင်ႉယၢမ်းယူႇၼႆႉ ဢၼ်လႂ်သေၼၼ်ႉၼႆၵေႃႈ ႁႂ်ႈႁဝ်းဢဝ်ပဵၼ်သင်ႇၼေႇၵတြႃး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ဢၼ်ၼႆႉ မၼ်းတေႁဵတ်းႁႂ်ႈႁဝ်းမေႃဢိမ်ႇမေႃဝိူဝ်ႇ။ ဢၼ်ႁဝ်းမႃးႁႃႁွင်ႈယၢမ်းယူႇၼႆႉ မၼ်းပဵၼ်ယႃႈယႃဢမ်ႇတၢႆ။ ယႃႈယႃဢမ်ႇတၢႆၼႆႉ ပဵၼ်ယႃႈယႃဢၼတ်ႉတ။ ဢၼ်ႁဵတ်းႁႂ်ႈႁဝ်းတၢႆၼႆႉ ပဵၼ်ဢတ်ႉတ တၢႆၵိူတ်ႇ တၢႆၵိူတ်ႇ တိၵ်းတိၵ်း တုၵ်ႉၶတိၵ်းတိၵ်းၼႆႉ။ ပေႃးႁဝ်းလႆႈယႃႈယႃဢမ်ႇတၢႆၼႆ ႁဝ်းဢမတထၢတ်ႈယဝ်ႉၼႆၵေႃႈ ဢၼတ်ႉတၼႆႉ ပွင်ႇဝႃႈ ယႃႈယႃဢမ်ႇတၢႆ။ ဢၼတ်ႉတၼႆႉ မၼ်းတိတ်းၸပ်းၵမ်ႉဢဝ်သင်ဢီႈၸိူဝ်းဢီႈလွင်ႈ တေႃႈလဵဝ် တူဝ်မၼ်း ၸႂ်မၼ်း ၶၼ်ႇထႃႇၶွင်မၼ်းၼႆႉ ယင်းယွမ်းသုတ်းသဵင်ႈသဵင်ႈၼႆၵေႃႈ ႁႃတီႈဝႃႈဢမ်ႇမီး။ ၸင်ႇလႆႈႁွင်ႉဝႃႈ ဢၼတ်ႉတ။ ဢၼတ်ႉတၼႆႉ ပဵၼ်ယႃႈယႃဢမ်ႇတၢႆ။ ပေႃးပဵၼ်ယတၼႃႇၼႆၵေႃႈ ပဵၼ်ယတၼႃႇ တီႈဢၼ်ပိူၼ်ႈၸၢင်ႈႁိမ် ၸၢင်ႈလၵ်ႉ ၸၢင်ႈၸူၼ်ဢဝ်။ ပေႃးမၼ်းမီးၼႂ်းယတၼႃႇ ၼႂ်းမၢၵ်ႇႁူဝ်ၸႂ်ဝႆႉဢေႃႈ မၼ်းၸင်ႇဝႃႈ မီးပျႃးပဵၼ်ႁုၼ်ႇပဵၼ်ႁၢင်ႈလႄႈ ပဵၼ်ႁၢင်ႈၽြႃး ပဵၼ်သူႇဝႆႉ ႁၢင်ႈထမ်းပေႃးတဵမ်ဝႆႉ ႁၢင်ႈသင်ႇၶႃႇပေႃးတဵမ်ဝႆႉ ၸႂ်ႈ။ ၽြႃးယတၼႃႇ တြႃးယတၼႃႇ သင်ႇၶႃႇယတၼႃႇၼႆႉ မၼ်းမီးဝႆႉတီႈၼႂ်းမၢၵ်ႇႁူဝ်ၸႂ်။ ဢၼ်ၼၼ်ႉ ဢၼ်မၼ်းမီးဝႆႉၼႂ်းမၢၵ်ႇႁူဝ်ၸႂ်ၼႆႉ ၽႂ်ၵေႃႈဢမ်ႇၸၢင်ႈလၵ်ႉၸၢင်ႈၸူၼ်ဢဝ်။ ၼႂ်းယတၼႃႇၼႆႉ ပေႃးပဵၼ်ယတၼႃႇၵေႃႈ ပဵၼ်ယတၼႃႇမျၢတ်ႈ တီႈဢၼ်ဢမ်ႇမီးၽႂ်မႃးၸၢင်ႈလၵ်ႉၸၢင်ႈၸူၼ် ၸၢင်ႈႁိမ် ၸၢင်ႈယႃႉ ၸၢင်ႈတေႃႉဢဝ်။ ပေႃးပဵၼ်ယႃႈယႃၼႆႉၵေႃႈ ပဵၼ်ယႃႈယႃဢမ်ႇတၢႆ။ ဢၼ်ၼႆႉ လီယူႇယဝ်ႉ။ ပေႃးၶႂ်ႈလႆႈၼႆၵေႃႈ ၶတ်းၸႂ်ႁႂ်ႈမၼ်းလႆႈ။ ပေႃးတုၵ်ႉၶမၼ်းသုတ်းၵႂႃႇ ၸဵပ်းမၼ်းသုတ်းၵႂႃႇ ဢတ်ႉတတူၵ်းပုတ်းၶၢတ်ႇၵႂႃႇၵေႃႈ မၼ်းတေလႆႈမႃး။ လႄႈၵေႃႈ ဝၼ်းၼၼ်ႉ ထမ်းမီးႁၼ်ၼႆ ႁၼ်တုၵ်ႉၶ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်ၼႆ ႁၼ်ၸဵပ်းၵႅၼ်ႇတူင်ႉတွတ်ႇၼိပ်ႉသၢၼ်ႇ ထမ်းၸႂ်ႁူႉ ႁူႉဝႃႈၸဵပ်းၵႅၼ်ႇတူင်ႉတွတ်ႇၼိပ်ႉသၢၼ်ႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉ ႁူႉဝႃႈမၼ်းပဵၼ်ဢၼတ်ႉတ ၼႆၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉၼႃႇ ယႃႇပေဝႃႈထိူင်းပူၼ်ႉၼႃႇ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ထိုင်ၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇတိုၼ်ႇပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ယုၵ်ႉထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်ႈမႃး ယႃႇပေၵူဝ်ၼႆႉ ၸဵပ်းမႃးၵိူဝ်ၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵႂႃႇတိၵ်းတိၵ်း။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ယဵၼ် တူင်ႉ တွတ်ႇ ၼဵတ်း သၼ်ႇ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။